မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်း လၢႆးၵၢၼ် KT Talk သဵင်ၵေႃႇတႆးၶဝ် တီႈၸမ်တီႈၵႆ တင်းသဵင်ႈၶႃႈၼေႃႈ။ တူဝ်ၸႂ်သွင်ပႃး ႁႂ်ႈယူႇလီၵတ်းယဵၼ် ၶျၢမ်းသႃႇၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ မိူဝ်ႈၼႆႉ ႁူပ်ႉထူပ်းတင်းၶႃႈ ၸၢႆးမိတ်ႈ တီႈၼႂ်းလၢႆးၵၢၼ်ႁဝ်းၶႃႈ သဵင်ၵေႃႇတႆး KT Talk ႁဝ်းၶဝ်ၶႃႈၼေႃႈ။ မိူဝ်ႈၼႆႉ ႁဝ်းၶႃႈၵေႃႈ တေၶိုၼ်းသိုပ်ႇ ဢၼ်ပဵၼ်ၶၢဝ်းတၢင်းဢႅဝ်ႇလႄႇၼႂ်းမိူင်းတႆး ၶၢဝ်းတၢင်းဢႅဝ်ႇလႄႇဝႆႈၽြႃးၼႂ်းမိူင်းတႆးႁဝ်းၶႃႈၼေႃႈ။ မိူဝ်ႈဝူင်ႈပုၼ်ႉၼႆႉၵေႃႈ ႁဝ်းၶႃႈလႆႈၵႂႃႇဢႅဝ်ႇလႄႇဝႆႈၽြႃးမႃး တၢင်းၵူတ်ႉၶၢႆ ဝႆႉယဝ်ႉၵေႃႈ တၢင်းသႅၼ်ဝီၼၼ်ႉၶႃႈၼေႃႈ။ ႁဝ်းၶႃႈၵေႃႈ လႆႈၵိုတ်းယင်ႉဝႆႉတီႈၼၼ်ႈၵမ်းၼႆႉ မိူဝ်ႈၼႆႉ ႁဝ်းၶႃႈၵေႃႈ ၶိုၼ်းလႆႈသိုပ်ႇ ၶၢဝ်းတၢင်းဝႆႈၽြႃး တႄႇတီႈတၢင်းသႅၼ်ဝီမႃးၼၼ်ႉၶႃႈၼေႃႈ။ မိူဝ်ႈၼႆႉ ၶႃႈၵေႃႈ ၽိတ်ႈမွၵ်ႇဢဝ် မေႃသွၼ်လူင် လုင်းၸၢႆးၾႃႉ ႁႂ်ႈမႃးဢွၼ်ႁဝ်းဢႅဝ်ႇလႄႇဝႆႈၽြႃး တီႈၼႂ်းဝဵင်း ၼႂ်းမိူင်းတႆးႁဝ်းၼၼ်ႉၶႃႈၼေႃႈ။ မိူဝ်ႈၼႆႉ ႁဝ်းၶႃႈ လႆႈၽိတ်ႈမွၵ်ႇ မေႃသွၼ်လူင် လုင်းၸၢႆးၾႃႉၶဝ် မႃးၶႆႈၼႄပႃး လွင်ႈ ဢၼ်ႁဝ်းၶႃႈ တီႈၵိုၵ်းပိုၼ်း တီႈဢၼ်ႁဝ်းၶႃႈလူဝ်ႇလႆႈဢႅဝ်ႇလႄႇ တီႈဢၼ်ႁဝ်းၶႃႈလူဝ်ႇလႆႈ ၵႂႃႇၽႅဝ်ထိုင်ၼၼ်ႉၶႃႈၼေႃႈ။ ၶႃႈ မႂ်ႇသုင်ၶႃႈ။ ပေႃးၼၼ် ႁဝ်းၶႃႈဢွၼ်ၵၼ်တႄႇၵႂႃႇ ၵၢၼ်ဢႅဝ်ႇလႄႇႁဝ်းၶႃႈၼေႃႈ။ မႂ်ႇသုင်ၵူႈၵေႃႉၶႃႈ။ ၸွမ်းၼင်ႇ လၢႆးၵၢၼ်ဢႅဝ်ႇလႄႇဝႆႈၽြႃး ၼႂ်းမိူင်းတႆးႁဝ်းလႄႈ မိူဝ်းသူႇမိူဝ်းၸႂ်း ပီႈၼွင်ႉသၢႆၸိူဝ်ႉႁိူဝ်ႇငိူၼ်ႈၶိူဝ်းႁဝ်း ၵူႈတီႈၵူႈလႅၼ်ၼၼ်ႉၼႆႉ မိူဝ်ႈဝူင်ႈပူၼ်ႉ ႁဝ်းၶႃႈ ဢုပ်ႇလၢတ်ႈၼႄလွင်ႈ သူတဝ်ႈၽႅဝ်ႁွတ်ႈမႃးတီႈ ထုင်ႉမိူင်းသႅၼ်ဝီ၊ ႁဝ်းၶႃႈဢွၼ်ၵၼ်ၽႅဝ်ႁွတ်ႈထိုင်တီႈ လွႆၵွင်းမူး ၼမ်ႉတူၵ်းတၢတ်ႇ ဢၼ်တင်ႈမီးဝႆႉ ၵွင်းမူးၽြႃး ႁွင်ႉဝႃႈ ၵွင်းမူးထၢတ်ႈၼႆႉ၊ ၵွင်းမူးထၢတ်ႈၼႆႉပဵၼ်ဢၼ်ၼႆႉဢႃႈၶႃႈ။ ၵွပ်ႈၼႆ ၵွင်းမူးထၢတ်ႈၼႆႉ ႁဵတ်းသင်သမ်ႉၶိုၼ်း ၼႂ်းမိူင်းသႅၼ်ဝီၼႆႉ ပဵၼ်မီးပိုၼ်းယၢဝ်းလူင်လႄႈလႄႈ သမ်ႉၶိုၼ်းမႃးတႄႇၵွင်းမူးထၢတ်ႈလႃႇၼႆ ယွၼ်ႉၵွပ်ႈပိူဝ်ႈ ၵိုင်ႇပေႃးဝႃႈ ပဵၼ်ၵွင်းမူးထၢတ်ႈၼၼ်ႉၼႃႇ မၼ်းပဵၼ်လွင်ႈသိုပ်ႇပၼ် ထၢတ်ႈသၢႆၸႂ်ၶိူဝ်းၵူၼ်းတႆးႁဝ်း ၵူႈၵေႃႉၵူႈတီႈ ဢမ်ႇၸႅၵ်ႇၽႄၵူၺ်းဝႃႈပဵၼ်မိူင်းတႆးပွတ်းႁွင်ႇလႄႈ မိူင်းတႆးပွတ်းၸၢၼ်း၊ ဢမ်ႇၸႅၵ်ႇၽႄဝႃႈပဵၼ်ပီႈၼွင်ႉတႆးမိူင်းၶႄႇလႄႈ ပီႈၼွင်ႉတႆးမိူင်းလၢဝ်း မိူင်းထႆး တႆးသိပ်းသွင်ပၼ်းၼႃး တႆးမိူင်းၵွင်းမိူင်းယၢင်းဝႃႈ ႁူမ်ႈမႃးတႄႇဢဝ်မိူင်းဢႃႇသမ်ႇ ဢိၼ်ႇတိယ တေႃႇထိုင်မိူင်းၶႄႇ သိပ်းသွင်ပၼ်းၼႃး တင်းသဵင်ႈၼႆႉ ၵွင်းမူးၼႆႉ လၢတ်ႈၼႄလႆႈ ပၼ်သိုၵ်းပိုၼ်းမၼ်းလွင်ႈဝႃႈ ပဵၼ်ၶၢဝ်းယၢမ်းပီႈၼွင်ႉတႆးႁဝ်းၶိုၼ်းႁူပ်ႉၶွႆႈၵၼ်။ ၵွင်းမူးၼႆႉ ၸွမ်းလူၺ်ႈတၢင်း ငဝ်းၼမ်း ႁွင်ႉဝႃႈ ဢတိၵ်ႈၼမိၵ်ႈ ဢိင်လူၺ်ႈ ၸဝ်ႈသိၼ်ထမ်းဝုၼ်းၸုမ်ႉ ၸဝ်ႈသြႃႇမိူင်းၽူင်း မႃးဢဝ်ဝႃႇတိုဝ်းၵမ်တီႈ ထမ်ႈမိူင်းသႅၼ်ဝီ သၢမ်ဝႃႇ သၢမ်ၸူဝ်ႈပီၼၼ်ႉႁေယဝ်ႉၼႆ လႆႈမီးမႃးလွင်ႈတၢင်း ဢၼ်ႁၼ်လႆႈ ဢၼ်ဢမ်ႇႁၼ်လႆႈ ၽီၸဝ်ႈမၢၼ်ႈၸဝ်ႈမိူင်း ၽီပႂ်ႉသႃႇသၼႃႇ ၶဝ်တင်းသဵင်ႈၼႆႉ မႃးတုၵ်းယွၼ်း တိုၵ်းသူၼ်း ႁႂ်ႈမၼ်းၸဝ်ႈ ၵေႃႇသၢင်ႈပၼ် သႃႇသၼႃႇမိူင်းသႅၼ်ဝီ။ ၵွပ်ႈၼႆ သႃႇသၼႃႇမိူင်းသႅၼ်ဝီၼႆႉ မီးတၢင်းလၢၵ်ႇလၢႆးဝႆႉဝႃႈ ၼႂ်းၽိုၼ်လိၵ်ႈလၢႆးတၢင်းယၢဝ်းလူင်ၼၼ်ႉၼႆႉ ၵမ်ႈၼမ်လွင်ႈမိူင်းသႅၼ်ဝီ သႃႇသၼႃႇသႅၼ်ဝီလႄႈ ပိုၼ်းမိူင်းသႅၼ်ဝီၼႆႉ ၽၢႆႇလိၵ်ႈၶႄႇၵေႃႈ တႅမ်ႈမႃးဝႃႈ ၸဵမ်မိူဝ်ႈ 2000 ပီပုၼ်ႉ၊ ၽၢႆႇမၢၼ်ႈၵေႃႈဝႃႈ ၸဵမ်မိူဝ်ႈ ဢွၼ်တၢင်းပုတ်ႉထ ပူၼ်ႉမႃး 400 တေႃႇ 500 ပီၼၼ်ႉ မိူင်းသႅၼ်ဝီၼႆႉ လႆႈတႄႇမႃးယဝ်ႉၼႆ။ ၽွင်းမႃးပဵၼ်မီးပိုၼ်းယၢဝ်းလူင် တႄႇတင်ႈမႃးမိူင်းပဵၼ် 2000 ပီပၢႆၼၼ်ႉၼႆႉ ၵမ်ႈၼမ်ၼႆႉ ၵႆႉဢိင်ပိုင်ႈလူၺ်ႈ လွင်ႈၵႃႉၶၢႆႁေ လွင်ႈလမ်ႇမၢၵ်ႈ လေႃးၽၵူၼ်းႁေ ဢိၵ်ႇလူၺ်ႈပႃးလွင်ႈ သိုၵ်းပိုၼ်း ဢၼ်ၶႂ်ႈတႅမ်ႈဝႃႈ ၶိူဝ်းၸဝ်ႈၵဝ်ႇပဵၼ်ယႂ်ႇႁေ ၶိူဝ်းပိူၼ်ႈၼႆႉ ဢမ်ႇပဵင်းၵဝ်ၼႆ မႃးႁၼ်ထၢင်ႇၸႅင်ႈလႅင်းတီႈ ပိုၼ်းမိူင်းသႅၼ်ဝီၼႆႉ။ ၵွပ်ႈၼႆ ၵွင်းမူးထၢတ်ႈၼႆႉ သမ်ႉပဵၼ်ဢၼ်ပိုတ်ႇလႅင်းၼႄလႆႈ လွင်ႈတၢင်းၸိူဝ်းၸိူဝ်းၼၼ်ႉ ဢမ်ႇၸိုဝ်ႈၸႂ်ႈ။ ပွင်ႇဝႃႈ ၸိူဝ်းတၢင်းပုၼ်ႉၼၼ်ႉ ၶႂ်ႈမႅၼ်ႈၵေႃႈတေမႅၼ်ႈ ၸိုဝ်ႈၸႂ်ႈၵေႃႈတေၸႂ်ႈဢႃႈ ၵူၺ်းၼႃႇ ဢမ်ႇၸိုဝ်ႈၸႂ်ႈမူတ်းသေလႄႈ မီးလွင်ႈၶိၼ်သေတႅမ်ႈဝႆႉ။ မိူၼ်ၼင်ႇတူဝ်ယၢင်ႇၶႄႇၼႆႉ ၸဵမ်မိူဝ်ႈ 2000 ပီၼႆႉ မိူင်းလၢၼ်ႉၸဝ်ႈမီးၵႃႈလႂ်ၼႆ ၶဝ်ယင်းပႆႇၶၢမ်ႈပူၼ်ႉမႃးလႆႈၼႆႉ ၶဝ်ပေႃးတႅမ်ႈဝႃႈ မိူင်းသႅၼ်ဝီၼႆႉပဵၼ် မိူင်းဢၼ်လႆႈသၢၵ်ႈၶွၼ်ႇၼွမ်းတေႃႇၶဝ်လႄႈ ပဵၼ်ၽၢၵ်ႇပွတ်းတွၼ်ႈဢွၼ်ႇၼိုင်ႈ ၼင်လိၼ်မိူင်းၶႄႇဝႆႉၼႆ။ ၼင်ႇၼႆ ၼႂ်းပိုၼ်းမိူင်းမၢၼ်ႈၵေႃႈ သမ်ႉတႅမ်ႈဝႆႉဝႃႈ မိူင်းသႅၼ်ဝီၼႆႉတႄႉ ပဵၼ်မိူင်းဢၼ်ယႂ်ႇသေပိူၼ်ႈ ၼႂ်းၸၢဝ်းၶိူဝ်း ၶိူဝ်းၵူၼ်းတႆးသေ ႁိူဝ်ႈႁိူင်းပိူင်းသႂ်တႄႉတႄႉယူႇဝႃႈ။ ၵူၺ်းၼႃႇ သမ်ႉပဵၼ်ၽၢႆႇတိူင်ႈမၢၼ်ႈဝႆႉၵေႃႈဝႃႈ ႁမ်ႉဝႃႈ လႆႈသၢၵ်ႈၶွၼ်ႇၸုမ်းမိူင်းဢႃႇဝႃႉၶဝ်ၼႆဝႃႈ။ ပေႃးၸိူင်ႉၼႆ မိူင်းဢႃႇဝႃႉပႆႇမီးၼၼ်ႉလူး။ ဢႃႇဝႃႉၼႆႉ သမ်ႉတႄႇမႃးမိူဝ်ႈ 1365 ၵူၺ်းၼႃႇ၊ 1364 65 သမ်ႉဝႃႈ ၸဵမ်မိူဝ်ႈပူၼ်ႉမႃး 2000 ပီပၢႆ မိူင်းသႅၼ်ဝီ ပေႃးမီးမႃး ပေႃးၼႆ မိူဝ်ႈပူၼ်ႉမႃး 2000 ပီ တေႃႇထိုင် 1300 ၼၼ်ႉလူး မိူင်းသႅၼ်ဝီ သမ်ႉပဵၼ်ႁိုဝ်ၼႆ ၸိူဝ်းၼႆႉပဵၼ်တွၼ်ႈ လိၵ်ႈၶိူဝ်းၵူၼ်းတၢင်ႇၸိူဝ်း တႅမ်ႈပိုၼ်းၼၼ်ႉ မေႃသိုင်ႇလပ်ႉဝႆႉ ၼႆသေၵူၺ်းဢမ်ႇၵႃး ၼင်ႇၶိူဝ်းၵူၼ်းပိူၼ်ႈတႅမ်ႈဝႃႈ ၸၢဝ်းၶိူဝ်းၵူၼ်းတႆးၶဝ်ၼႆႉ ပဵၼ်မိၵ်ႉသႃႇတိတ်ႉထိ ပွင်ႇဝႃႈ ၶိူဝ်းၵိူဝ်းၽီ ဢမ်ႇႁူႉထိုင်ၽြႃးတြႃးၼၼ်ႉၼႆ။ ၸရီးတႆးႁဝ်းၶဝ်ၵေႃႈ သမ်ႉဢမ်ႇလႆႈလွင်ႈ သမ်ႉၶိုၼ်းၸွမ်းသေ တႅမ်ႈၸွမ်းထႅင်ႈဝႃႈ တႄႇဢဝ်ၸဝ်ႈၾႃႉ တေႃႇထိုင်မိူင်းသႅၼ်ဝီၼႆႉ ဢမ်ႇႁူႉၸၵ်းမုၼ်ၸဝ်ႈ ၶဝ်ဢမ်ႇႁူႉၸၵ်းၽြႃးၼႆ။ ဢၼ်ၼႆႉၵေႃႈ သမ်ႉပေႃးလႅၼ်ထႅင်ႈဢႃႈ။ ၵွပ်ႈပိူဝ်ႈၼႆ ၼႂ်းပိုၼ်းမိူင်းသႅၼ်ဝီၼႆႉ မၼ်းၸၢင်ႈပိုင်ႈၽႆးၼႄပၼ်ႁႂ်ႈ ပိုၼ်းလပ်းသိင်ႇၼၼ်ႉ ပိုၼ်းဢၼ်ဢမ်ႇလႅင်းလီ တႃႇၸိူဝ်ႉၶိူဝ်းတႆးႁဝ်းၼၼ်ႉ ႁႂ်ႈတိူဝ်းႁၼ်ၸႅင်ႈလႅင်းမႃးလႆႈ။ ၵွပ်ႈၼႆလႄႈ ႁဝ်းလူဝ်ႇဝႆႉၸႂ်ယိူၼ်းၸႂ်ယၢဝ်း တူၺ်းၶိုၼ်းၽၢႆႇလိၵ်ႈထႆး တူၺ်းၶိုၼ်းၽၢႆႇလိၵ်ႈၶႄႇ တူၺ်းၶိုၼ်းၽၢႆႇလိၵ်ႈမၢၼ်ႈ တူၺ်းပႃးၽၢႆႇလိၵ်ႈထႆး ႁူမ်ႈပႃးလိၵ်ႈမၢၼ်ႈ ဢိၵ်ႇပႃးလိၵ်ႈဢင်းၵိတ်ႉ ႁႃႈၽႃႇသႃႇၼႆႉ ပေႃးမႃးငူပ်ႉၵၼ် ဢဝ်တင်းလိၵ်ႈမိူင်းၵလႃး လိၵ်ႈတႆးထူဝ်ႇငွၵ်ႈ မိူဝ်ႈၵူႈပွၵ်ႈ ဢၼ်မီးယူႇတီႈမိူင်းဢႃႇသမ်ႇ မႃးၵိုၵ်းတူၺ်း ႁူၵ်းၽႃႇသႃႇၼႆႉ ပေႃးမႃးငိုပ်ႉတူၺ်းၼႆၼႆႉ ႁဝ်းလႆႈႁၼ်ဝႃႈ ၶေႃႈၵႂၢမ်းလူင်ဢၼ်ဝႃႈ သႅၼ်ဝီၼႆႉ ဢမ်ႇၸႂ်ႈၵူၺ်းလၢတ်ႈဝႃႈ တဵင်းၼီႈ ႁွင်ႉဝႃႈ ႁုင်ႉလႅင် မိူဝ်ႈလဵဝ် ဢၼ်လႆႈတႅမ်ႈၽိတ်းတႅမ်ႈၽိူၼ်ၼႆႉ ၵွပ်ႈဝႃႈ ၶႂ်ႈမူၼ်ႉမႄးလိၵ်ႈၼႆလႄႈ မိူင်းသႅၼ်ဝီၼႆႉ တႅမ်ႈႁႂ်ႈဝႃႈပဵၼ်ႁုင်ႉလႅင်ၵႂႃႇၼၼ်ႉၼႃႇ။ ဝၼ်းလႂ်ဢမ်ႇႁူႉ တီႈမိူဝ်ႈမႄးဝႃႈပဵၼ်ႁုင်ႉလႅင် ၵွပ်ႈပိူဝ်ႈသင် မၢၼ်ႈသူႈ ဢၼ်ဝႃႈၼၼ်ႉ တီႈလႃႈသဵဝ်ႈၼႆႉ မိူဝ်ႈလဵဝ် ပေႃးဝႃႈပဵၼ်ဝဵင်းၶမ်းဢီႈသင်ၼႆ ဢမ်ႇႁူႉ ဝႃႈလၢႆၸိုဝ်ႈတီႈၵၼ်ၼၼ်ႉၼႃႇ။ ဢၼ်ၼၼ်ႉ ၸင်ႇဝႃႈ ၵူၼ်းၼုမ်ႇတႆးႁဝ်း ဝၼ်းမိူဝ်ႈလဵဝ်ၼႆႉ လူဝ်ႇလႆႈမီးတၢင်းၽၢင်ႉႁူႉႁၼ်ထိုင် ႁၼ်ထိုင်လိုၵ်ႉလိုၵ်ႉလမ်ႇလမ်ႇ ၼိူဝ်ၶေႃႈၵႂၢမ်း တင်းလိၵ်ႈလၢႆးၸိူဝ်းၼၼ်ႉ။ ၵွပ်ႈၼႆ ႁဵတ်းသင်သမ်ႉၶိုၼ်းဝႃႈ တႄႇဝႆႉဝႃႈ ဝႆႈၽြႃးမိူင်းသႅၼ်ဝီ တီႈၵွင်းမူးထၢတ်ႈၼႆႉ သမ်ႉၶိုၼ်းဝႃႈဝႆႉၼႆၼႃႇၼႆ ၵွပ်ႈပိူဝ်ႈတီႈၼႂ်းပိုၼ်းမိူင်းထႆးသမ်ႉဝႃႈ မိူင်းသႅၼ်ဝီၼႆႉဝႃႈ တႄႇမႃးၸဵမ်မိူဝ်ႈ 650 ပီၼၼ်ႉႁေယဝ်ႉဝႃႈ ပဵၼ်မိူင်းၸဝ်ႈၾႃႉၶုၼ်တႆး ဢၼ်ဢဵၼ်ႁႅင်းယႂ်ႇ မီးတေႃႇထိုင်ၸဝ်ႈၾႃႉ 50 ပၢၼ်။ ၸဝ်ႈၾႃႉၶုၼ်တႆး ဢုပ်ႉမိူင်းသႅၼ်ဝီၼႆႉ မီးတေႃႇထိုင် 50 ပၢၼ်ၼႆႉ ပဵၼ်ဝဵင်းၾႃႉၶုၼ်လူင် ဢၼ်မီးပိုၼ်းၵွင်ႉၵၢႆႇဝႆႉတင်းမိူင်းမၢဝ်း။ တေႃႈဝႃႈ မိူဝ်ႈမိူင်းမၢဝ်းပႆႇႁိူင်းၼၼ်ႉၵေႃႈ မိူင်းမၢဝ်းဢၼ်ႁွင်ႉဝႃႈၼၼ်ႉၼႆႉ တိုၼ်းပဵၼ်မိူင်းလိၼ်မိူင်းသႅၼ်ဝီဢႃႈ။ 12 ပၼ်းၼႃး ႁွင်ႉမိူင်းသႅၼ်ဝီ။ ၵွပ်ႈၼႆ ၸဝ်ႈၾႃႉမိူင်း 12 ပၼ်းၼႃး ၶုၼ်ႁေႃၶမ်းမိူင်း 12 ပၼ်းၼႃး ၶဝ်ႁွင်ႉဝႃႈ ၸဝ်ႈၽႅၼ်ႇလိၼ် ဢၼ်ဝႃႈ ၸဝ်ႈဢုပ်ႉပိူင်ႇငမ်းလိၼ်ၼၼ်ႉၼႆႉ ၶူးမၼ်းၼႆႉ လႆႈသႂ်ႇဝႃႈပဵၼ်သႅၼ်ဝီၾႃႉ။ ၾႃႉၼႆႉ ပွင်ႇဝႃႈ လႆႈၵဵပ်းၵိၼ်ၶွၼ်ႇ ဢၼ်ယူႇၼိူဝ်မိူင်းၼႆႉ ၵဵပ်းၵိၼ်ၶွၼ်ႇမိူင်းလႆႈၼၼ်ႉ ပဵၼ်ၾႃႉ။ တႄႉ သႅၼ်ဝီ ဢၼ်ဝႃႈၼႆႉသမ်ႉ မၼ်းပွင်ႇၶႂ်ႈဝႃႈပဵၼ် လႅၼ်လိၼ်မိူင်းၵႂၢင်ႈလူင် ဢၼ်ဢုပ်ႉပိူင်ႇၼိူဝ် ၶုၼ်ဢွၼ်ႇၶုၼ်ဢီႈ တင်းၼမ်လၢႆၼၼ်ႉ ႁွင်ႉလႆႈဝႃႈပဵၼ်သႅၼ်ဝီ။ တီႈမိူင်းသႅၼ်ဝီ တၢင်းဢၼ်ယႂ်ႇၵႂၢင်ႈလူင်ၼၼ်ႉၼႆႉ ဢၼ်ၶႂ်ႈလၢတ်ႈၼႆႉၼႆႉ ၵွင်းမူးထၢတ်ႈၼႆႉသမ်ႉ ပဵၼ်ၵွင်းမူးၵဝ်ႇၵႄႇ ၸွမ်းၼင်ႇ ဢတိတ်ႈၼမိၵ်ႈ ၸဝ်ႈမိူင်းလူင် လွႆသၢမ်သိပ်း မႃးပွင်ႇၽၼ်ႁေ ၵၢင်ၶိုၼ်း လၢတ်ႈတေႃႇထိုင် ၸဝ်ႈသိၼ်ထမ်း ၸဝ်ႈဝုၼ်းၸုမ်ႉၼႆႉတႄႉဝႃႈ တီႈႁိမ်းထမ်ႈလူင် ၸဝ်ႈႁဝ်းတိုဝ်းၵမ်တြႃးယူႇၼႆႉ ဢၼ်ၼႆႉမီးမိူဝ်ႈ 2000 ပီ မၼ်းၸဝ်ႈမႃးမီးယူႇၼႂ်းထမ်ႈတႂ်ႈၼႆႉၼႃႇ ႁွင်ႉဝႃႈ ထမ်ႈၼိူဝ်ၼႆႉသမ်ႉ ပဵၼ်ထမ်ႈၼမ်ႉတူၵ်းတၢတ်ႇ။ မိူဝ်ႈမၼ်းၸဝ်ႈမႃးမီးတီႈထမ်ႈတႂ်ႈၼၼ်ႉၼႆႉ မႃးဢုပ်ႇလၢတ်ႈပၢင်ႇထိုင်ဝႃႈ မီးၶူဝ်းၶွင်လီတီႈထမ်ႈၸဝ်ႈတိုဝ်းၵမ်တြႃးၼႆႉ ၼေႃႈ။ ၵွပ်ႈၼႆ ၸူဝ်ႈၸဝ်ႈမီးယူႇမိူင်းသႅၼ်ဝီၼႆႉ ႁႂ်ႈၸဝ်ႈၵုမ်းတူၺ်းထိုင်ပၼ်သႃႇသၼႃႇၼႆႉ ၼွၵ်ႈသေၸဝ်ႈၼႆႉ ၼႂ်းၵမ်ႇၽႃႇၼႆႉ တူၺ်းဢမ်ႇႁၼ်မီးၽႂ်ယဝ်ႉ။ ဢမ်ႇႁၼ်ၵေႃႉမီး ၸဝ်ႈတူၼ် ရႁၢၼ်း သင်ႇၶႃႇ တင်းၵမ်ႇၽႃႇၼႆႉ တူၺ်းဢမ်ႇႁၼ်မီးၵေႃႉဢၼ်တေမႃးၵုမ်းသၢင်ႈလႆႈ ထၢတ်ႈၼႆႉ။ ပေႃးၸိူင်ႉၼႆၼႆႉ ထၢတ်ႈၼႆႉ မီးတီႈႁိမ်းထမ်ႈၸဝ်ႈၼႆႉၵူၺ်းၼႆ ၽိူဝ်ႇဢွၵ်ႇဝႃႇဢွၵ်ႇသႃမႃးႁေ ၼႆႉ မိူဝ်ႈၼၼ်ႉ ပႃးၸဵမ်ႁဝ်းၶႃႈ ႁဵတ်းတပႄးမၼ်းၸဝ်ႈလႃႇၼေႃႈ ၵႂႃႇၸွမ်းၼႆႉ ႁဝ်းလႆႈမူၼ်ႉယုမ်းၽၵ်းႁႃႈလူင် ယုမ်းၼၢမ်လႄႈလူင် မူၼ်ႉၼႂ်းယုမ်းလူင်ၼႆႉ ၶိုၼ်ႈၸွမ်းတပ်ႉလွႆၵႂႃႇ ၸင်ႇၵႂႃႇႁၼ် ပဵၼ်ၵွင်ႈယုမ်ႉ ပေႃးတၼ်းတႅၵ်ႇလူင်းဝႆႉဢႃႈ။ ၸွမ်းၼင်ႇၼႂ်းဢတိတ်ႈ ဢၼ်ႁၼ်ၵၢင်ၶမ်ႈၼႂ်းၽၼ်ၼၼ်ႉ ပဵၼ်ဢၼ်ၼႆႉယဝ်ႉၼႆလႄႈ ၸင်ႇၸႂ်ႉၵူၼ်းဢွၼ်ၵၼ်တီႈၼႆႉ ၵႂႃႇဝၵ်ႉတူၺ်းႁၼ်မၢင်တီႈၼႆႉ ႁၼ်မၢၵ်ႇဢုတ်ႇၵႄႇၵဝ်ႇ။ ၵွပ်ႈၼႆ ၸင်ႇဝႃႈ ၸႂ်ႈယဝ်ႉ ၵွပ်ႈႁၼ်မၢၵ်ႇဢုတ်ႇၵႄႇၵဝ်ႇ ပဵၼ်တၢင်းယၢဝ်း ပဵၼ် 1 သွၵ်ႇ 1 သွၵ်ႇၼၼ်ႉလႄႈ ၸင်ႇလႆႈႁူႉဝႃႈ တီႈၼႆႉၼႆႉ ပဵၼ်ထၢတ်ႈၵႄႇၵဝ်ႇယဝ်ႉ။ ပေႃးၼႆ သိုပ်ႇဢထိထၢၼ်ၸၢမ်းတူၺ်းဝႃႈၼၼ် ၸဵမ်မိူဝ်ႈပူၼ်ႉမႃး 1769 ပီဝႃႈ ၸဵမ်မိူဝ်ႈ 1799 ပီၼၼ်ႉ 1769 ပီၼၼ်ႉ လႆႈပဵၼ်ထၢတ်ႈႁၢမ်းလူင်းၵႂႃႇႁေလႄႈ ၽႂ်ၵေႃႈဢမ်ႇႁူႉဢမ်ႇႁၼ်ၼႆႉ ပွႆႇပႅတ်ႈမၼ်းမႃး ႁူဝ်ပၢၵ်ႇႁူဝ်ႁဵင်ပီလႄႈၼႆ ၸင်ႇဝႃႈ ပေႃးပဵၼ်ယုမ်ႉလူင်းပႅတ်ႈဝႆႉၼၼ်ႉၼႃႇ။ ၵွပ်ႈပိူဝ်ႈၸိူင်ႉၼႆၼႆ ၸင်ႇဝႃႈ မႅၼ်ႈဢႃႈ ပဵၼ်တီႈထၢတ်ႈၼႆႉဢႃႈ။ ပေႃးၸိူင်ႉၼႆသမ်ႉ ၵွင်းမူးၼႆႉသမ်ႉ ပဵၼ်လွႆလူင်ဝႆႉဢႃႈၼႃႇ။ ပဵၼ်လွႆလူင် လုၵ်ႉဝႆႉႁင်းၶေႃမၼ်းၼႃႇ။ ၽုတ်းယူႇဝႆႉ ပဵၼ်ယုမ်ႉလူင်ႁူမ်ႇဝႆႉ ပဵၼ်လွႆလူင်ဝႆႉ။ ဢူဝ်ႈလူဝ်း ယႂ်ႇထၢၼ်ႇၼႆႉၼႆႉ တၵႃႇပၢၼ်မိူင်းမိူဝ်ႈလဵဝ်ၼႆႉ ၽွင်းယၢမ်းၼင်ႇၼၼ်သမ်ႉ ပဵၼ်ၶၢဝ်းယၢမ်းပၢၼ် ၽၢႆႇၸွပ်ႇၶၢဝ်ႇၶဝ် ဢုပ်ႉပိူင်ႇဝၢၼ်ႈမိူင်း သိုၵ်းၶဝ်ၵွၼ်းမိူင်းဝႆႉလႄႈၼႆႉ လွင်ႈၵႂႃႇလွင်ႈပႆၵေႃႈ ၶယၢပ်ႇ လွင်ႈလူႇလွင်ႈတၢၼ်းၼႆႉၵေႃႈ တၢင်းၵႃႉၶၢႆ ပႆႇထိုင်တီႈၵႃႈႁိုဝ်ၼႆႉ တေမီးတၵႃႇၵေႃႉလႂ်မႃးႁဵတ်းႁႃႉ မႃးလူႇလႆႈၼႆႉ။ ၵူၺ်းၼႃႇ ၸဝ်ႈမိူင်းလူင်လွႆသၢမ်သီႇ သမ်ႉတူၵ်းဝႆႉဝႃႈ ၼႂ်းလူၵ်ႈၵမ်ႇၽႃႇလူင်ၼႆႉ ၼွၵ်ႈသေ ၸဝ်ႈႁဝ်းပႃးလဵဝ်ဝႆႉ ဢမ်ႇမီးၽႂ် တေမႃးၵုမ်းသၢင်ႈလႆႈၼႆဝႃႈ။ ဝႃႈၼႆၼႆ ၸိူင်ႉၼႆ ၸင်ႇမႃးဢုပ်ႇၵုမ်တိုင်ပၢင်ၵၼ်ၼေႃႈ။ ၸဝ်ႈသြႃႇတေႇဝိင်ႇၵဝ် ၸဝ်ႈသြႃႇၺေႃႇၼႃးၵဝ် ၸဝ်ႈသြႃႇၵူႈတွၼ်ႈၵူႈပႃးႁေ မိူဝ်းလႃႈသဵဝ်ႈႁေ ၵႂႃႇၼမ်ႉၸလၢပ်ႈႁေ လိုၼ်းသုတ်းမႃး ၸင်ႇဝႃႈ မႄးၵုမ်းဢဝ်ၼႆ တႅပ်းတတ်း ႁဝ်းဝႆႉၶၢဝ်းယၢမ်းမၼ်း 2 ပီတေႃႇ 3 ပီလႄႈ ၼႆၼေႃႈ။ ဝႃႈၸိူင်ႉၼႆ ၸင်ႇၶိုၼ်းဢွၼ်ၵၼ်မႃးတီႈမႃးထၢင် မိူဝ်ႈမႃးတီႈမႃးထၢင်ႁေ တီႈတႄႇတင်ႈဝႃႈ ယၢတ်ႇၼမ်ႉ ဝၢၼ်းပလိၵ်ႈ ထွၼ်ၼႃႈလိၼ်မၼ်းၼႆႉ တေၶိုၼ်းမႄးၵုမ်းၵေႃႇႁေ ၽင်ထၢတ်ႈၶိုၼ်းၼၼ်ႉၼႆ ဢမ်ႇလိူင်ႈလႄႈ မုၼ်ၸဝ်ႈမိူင်းဢမေႇရိၵၢၼ်ႇၵေႃႈ ၽႅဝ်မႃး၊ မုၼ်ၸဝ်ႈတႆးၵူႈတီႈၵီႈ ဢၼ်ပဵၼ်ၶႅၵ်ႇလၢႆတီႈၵေႃႈ သမ်ႉၽႅဝ်မႃးလႄႈ ၽိူဝ်ႇမႃးသုတ်ႇမႃးဝၢၼ်းၼႆ ပႃးၸဝ်ႈသင်ႇၶႃႇလၢႆတီႈ ပႃးၸဵမ်မုၼ်ၸဝ်ႈတၢင်းမိူင်းဢမေႇရိၵၢၼ်ႇၼႆ ဢၼ်ၼႆႉၵေႃႈ ပဵၼ်တၢင်းလၢၵ်ႇလၢႆးလူင်ဢၼ်ၼိုင်ႈ။ ၼႆသေၵူၺ်းဢမ်ႇၵႃး ၶူဝ်းၶွင်ဢၼ်လုၵ်ႉတၢင်းမိူင်းၶႄႇထႆႇဝၢၼ်ႇ၊ ၶူဝ်းၶွင်ဢၼ်လုၵ်ႉတၢင်းၵျပၢၼ်ႇ၊ ၶူဝ်းၶွင်ဢၼ်လုၵ်ႉတၢင်းဢမေႇရိၵၢၼ်ႇၼၼ်ႉ ၶူဝ်းၶွင်ၵႃႈၶၼ်ယႂ်ႇၼၼ်ႉၵေႃႈ လႆႈၽႅဝ်မႃးႁေ ဝႃႈမႃးလူႇတၢၼ်းမၼ်းၸဝ်ႈလႄႈၼႆ လႆႈမီးတီႈၼႂ်းထၢတ်ႈၵွင်းမူး။ ထၢတ်ႈၵွင်းမူးၼႆႉ ပိုၼ်းဝၼ်းလင်မၼ်းႁူမ်ႈမႃး ႁိုင်မႃး 1769 သေတႃႉၵေႃႈဝႃႈ မိူဝ်ႈပူၼ်ႉမႃးမွၵ်ႈ 170 ပီၼၼ်ႉ 180 ပီ 170 180 ပီၼၼ်ႉၼႆႉ မိူင်းသႅၼ်ဝီၼႆႉ မီးၶုၼ်သၢင်ႇရတၼႃႇ ဢမ်ႇၼၼ်ႁွင်ႉဝႃႈ သိုင်ႇၶိူဝ်းမိူင်းၼႆႉ မၼ်းလႆႈၶိုၼ်ႈပဵၼ်ၸဝ်ႈၾႃႉ။ ယွၼ်ႉၵွပ်ႈပိူဝ်ႈဝႃႈ ၸဝ်ႈၾႃႉသႅၼ်ဝီ ၸိူဝ်းတွၼ်ႈလိုၼ်းလင်ၼႆႉ ဢမ်ႇလႆႈလွင်ႈ ၵႂႃႇမူၼ်ႉၸူးၶုၼ်မိူင်းဢႃႇဝႃႉႁေယဝ်ႉၼႆႉ ပေႃးၶုၼ်မိူင်းဢႃႇဝႃႉ တူၵ်းလၢႆးၶိုၼ်ႈမႃးၼိုင်ႈၵေႃႉၼႆႉ ဝႃႈႁႂ်ႈၵဵပ်းၶွၼ်ႇၼႆႉ ၸဝ်ႈၾႃႉသႅၼ်ဝီၼႆႉ ဢမ်ႇႁူႉ ၵူဝ်တီႈၼင်ႈၶဝ်ၶွၼ်း ပလၢင်ႇႁူင်းသႅင်ၶဝ်ဝႆလႄႈၼႆႉ ၵဵပ်းၵိၼ်ၶွၼ်ႇၵူၼ်းမိူင်းတိၵ်းတိၵ်းလႄႈ ၸဝ်ႈႁႆႈၸဝ်ႈၼႃးမိူင်းႁဝ်းၼႆႉ မိူဝ်ႈၼၼ်ႉ ၼႃးမိူင်းသႅၼ်ဝီၼႆႉ လီၵႃႈႁိုဝ်ၼႆ ၼႂ်းပိုၼ်းဝႃႈၼႆႉ ပေႃးႁဵတ်းၼႃးၼိုင်ႈလူင်း ႁဵတ်းၼႃး 1 ပီၼႆႉ လႆႈၵိၼ် 3 ပီဝႃႈ။ ပေႃးဢဝ်မၢၵ်ႇတႃၵူၼ်းမိူဝ်ႈလဵဝ်ဝႃႈ ဢလူဝ်း မိူင်းသႅၼ်ဝီၼႃးဢၼ်ၵႅပ်ႉၵႅပ်ႉၵူၺ်း ၼႂ်းဝဵင်းဝၢင်ႈလွႆဢၼ်ၵူၺ်း တေႁဵတ်းႁိုဝ်ၼႆ ဢမ်ႇၸႂ်ႈဝႃႈ။ ၼႂ်းပိုၼ်းၼႆႉဝႃႈ မိူင်းသႅၼ်ဝီၼႆႉ မၢင်ထႅင်ႈၶေႃႈၼိုင်ႈႁွင်ႉဝႃႈ မိူင်းသိၵ်ႈဝီၼႆၵေႃႈႁွင်ႉဢိူဝ်ႈဝႃႈ၊ မိူင်းသႅၼ်ဝီၼႆၵေႃႈႁွင်ႉဢိူဝ်ႈဝႃႈၼေႃႈ။ ၼၼ်ႉၼႆႉ မၼ်းမီးႁၢဝ်းလွႆလူင် လုၵ်ႉတၢင်းဢွၵ်ႇ တၢင်းတူၵ်းႁေ လၢတ်ႈၵႂႃႇတေႃႇတၢင်းဢွၵ်ႇ ပဵၼ်သၢမ်ငၢမ်ႈလူင်သွင်ၽၢႆႇၼႆႉ ၼႂ်းႁၢဝ်းလွႆလူင်သွင်ၽၢႆႇၼႆႉ မီးႁွင်ႈၼမ်ႉၵႄးၶဝ် လႆလူင်း လႆလူင်းမႃးၸူး ၵၢင်မိူင်းၼႆႉ ပဵၼ်ၼမ်ႉတူႈ ၼမ်ႉၵႄးၼမ်ႉတူႈလႆ ႁွင်ႈဢွၼ်ႇႁွင်ႈဢီႈၸိူဝ်းၼႆႉ လႆမႃး ၶိုၼ်းမႃးတူမ်ႈၼႆႉၼႆႉ တီႈႁၢဝ်းလွႆ ဢၼ်ၼမ်ႉႁူဝ်လွႆလူင်းမႃးႁေ တီႈမႃးထႅမ်ၼမ်ႉတူႈ ႁေ ႁႂ်ႈပဵၼ်ၼမ်ႉမႄႈလူင်မႃးၼၼ်ႉၼႆႉ ႁွႆးလၢႆႇၼမ်ႉၶဝ်ၼႆႉ လူင်းမႃး လူင်းမႃးၼႆႉ ပေႃးတၼ်းဝီဝႃႈ။ ၸင်ႇဝႃႈ မိူင်းသိၵ်ႈဝီ ၼႆၵေႃႈႁွင်ႉၼႃႇ။ ယွၼ်ႉၵွပ်ႈပိူဝ်ႈ မီးတၢင်ႉႁိၼ်ၽႃလူင် ယၢတ်ႇဝႆႉလႄႈဝႃႈ မိူင်းတၢင်ႉၶၢၼ်ၼႆၵေႃႈ သမ်ႉႁွင်ႉၵေႃႈၼႆ။ ၵူၺ်းၼႃႇ ၼႂ်းပိုၼ်း ဢၼ်ၵိုၵ်းႁဝ်းၶႃႈ လီလႆႈႁူႉၼႆႉ ၵွပ်ႈပိူဝ်ႈသင် သမ်ႉဝႃႈ လုၵ်ႉတီႈယူႇတီႈၵွင်းမူးထၢတ်ႈသႅၼ်ဝီ ဝႆႈၽြႃးသႅၼ်ဝီ ဢဝ်ၵုသူဝ်ႇ ၶၢႆႉတီႈဢိတ်းၵႂႃႇႁဝ်းလေႃႇၼႆ ဢမ်ႇၸႂ်ႈဢႃႈ။ ၵွင်းမူးထၢတ်ႈၼႆႉ ၼင်ႇဢၼ်မိူဝ်ႈတီႈၵေႃႇပဵၼ်တႄႇလႄႈ ဢၼ်တႄႇႁႄႉတၢင်ႇထီးယဝ်ႉၼႆႉသေၵူၺ်း ဢမ်ႇၵႃးဝႃႈ ပေႃးလုၵ်ႉတီႈလွႆသၢမ်သိပ်းလႄႈသင် လုၵ်ႉတီႈတၢင်းမိူင်းထုင်ႉမၢဝ်းလႄႈသင် လုၵ်ႉတီႈပၢင်ႇသၢႆးၼႆႉလႄႈသင်ၼႆႉ တူၺ်းထုၵ်ႇမိူင်းတႆးမႃးၼႆႉၼႆႉ သၢႆတႃၼႆႉ ဢမ်ႇဢဝ်ဢႃႇယုင်ႇမၼ်း ႁၼ်ထိုင်လႆႈမိူင်းတႆးၵူႈတီႈဝႃႈႁႄႉ။ ပေႃးယူႇတီႈၵွင်းမူးထၢတ်ႈၼႆႉ ယူႇတီႈထမ်ႈၼမ်ႉတူၵ်းတၢတ်ႇၼႆႉသေလႄႈ ဢဝ်ဢႃႇယုင်ႇတႃယၵ်ႉတူၺ်းၼႆႉ မုင်ႈႁၼ်လႆႈမိူင်းတႆးၵူႈတီႈၵူႈတီႈဝႃႈ။ ထၢတ်ႈမၼ်းၼႆႉ ၼႆသေၵူၺ်းဢမ်ႇၵႃး တီႈၵွင်းမူးထၢတ်ႈၼႆႉၼႆႉ မီးၼမ်ႉတူၵ်းတၢတ်ႇဢၼ်ၼိုင်ႈလူင်းလႄႈၼႆႉ တၢင်းတႂ်ႈၼႆႉမီးထမ်ႈဢၼ်ၼိုင်ႈ တၢင်းၼိူဝ်ၼႆႉမီးထမ်ႈဢၼ်ၼိုင်ႈ။ တၢင်ႇတီႈတၢင်ႇတီႈ တၢင်းၸိူဝ်းၼၼ်ႉၵေႃႈ မီးထမ်ႈၼႆႉ ၼမ်လၢႆၼႃႇ။ ပေႃးတေဢုပ်ႇထမ်ႈတၢင်ႇၸိူဝ်းၼၼ်ႉတႄႉ မၼ်းတေၵွင်ႉပႃး ၽၢႆႇၶိူဝ်း ၽၢႆႇမိူင်း ၽၢႆႇသိုၵ်း ၽၢႆႇသိူဝ် ၽၢႆႇၵွင်ႈ ၽၢႆႇၵၢင်ႇၵႂႃႇ ႁဝ်းဝႆႉႁေၵွၼ်ႇၼေႃႈ။ ဢၼ်ၼေႃႈဝႃႈ ၶိူင်ႈယိုဝ်းႁိူဝ်းမိၼ် ပူၼ်ႉလႆႈၼႂ်းထမ်ႈ ဢၼ်ဝႃႈၼၼ်ႉ မၼ်းပဵၼ်သၢႆတၢင်းၼႆႉ လွၼ်ႉလွၼ်ႉဢႃႈ။ ၵေႃႈၼႆ ႁဝ်းတေလၢတ်ႈတီႈ ထမ်ႈၼမ်ႉတူၵ်းတၢတ်ႇၼႆႉ ၽၢႆႇၼိူဝ်မၼ်းၼႆႉ သမ်ႉၵႂႃႇမီးတၢင်ႉပဵင်းလူင်ဢၼ်ၵႂႃႇ ၵႂႃႇသိုပ်ႇၸူးတီႈ မၢၼ်ႈပဵင်းၼၼ်ႉ။ မၢၼ်ႈပဵင်းၼႆႉလႄႈ မိူဝ်ႈလဵဝ် ပေႃးဝႃႈပဵၼ်ပီႈၼွင်ႉ တၢင်းလုၵ်ႉတၢင်းပၢင်ႇသၢႆး မူႇၸေႊ ၼမ်ႉၶမ်း လူင်းမႃး သႅၼ်ဝီ မၼ်းလေးၼႆႉ ပဵၼ်တီႈပိူၼ်ႈမႃးလိုဝ်ႉ ၶၢဝ်းတီႈၵိၼ်ၶဝ်ႈ။ ပေႃးလုၵ်ႉတီႈမၢၼ်ႈပဵင်းၼႆႉ သိုပ်ႇၶဝ်ႈၵႂႃႇႁိမ်းဝၢၼ်ႈသၢႆးၶၢဝ်ၼႆႉ ၼႂ်းၵႄႈသၢႆးၶၢဝ်လႄႈ မၢၼ်ႈပဵင်းၼႆႉ မီးတၢင်ႉပဵင်းလူင်ဢၼ်ၼိုင်ႈ ၼိူဝ်ၵွင်းလွႆၼၼ်ႉ။ မိူဝ်ႈၼၼ်ႉ မိူဝ်ႈပူၼ်ႉမႃး 180 ပီၼၼ်ႉ ယၢမ်ႈပဵၼ်ဝဵင်းမႃး။ မိူဝ်ႈလဵဝ်ၼႆႉ လႆႈပဵၼ်သူၼ်ပဵၼ်ႁႆႈပိူၼ်ႈႁေ မီးၵွင်းၸွၼ်ဢၼ်ၼိုင်ႈၵူၺ်း။ ပေႃးၵႂႃႇတူၺ်းၼႆ ဢၼ်ၼႆႉပဵၼ်ဝဵင်းၼႆ ႁိုဝ်ၵႂႃႇယုမ်ႇလႆႈလႃႇ။ မိူဝ်ႈၵွၼ်ႇၼၼ်ႉ တီႈၼႆႈၼႆႉ ႁွင်ႉဝႃႈ ဝဵင်းတမ်းၶွၼ်ႇ။ တူၺ်းလူး ၸိုဝ်ႈဢၼ်မၼ်းၼႆႉ လီၶဝ်ႈၸႂ်ၵႃႈႁိုဝ်။ ဝဵင်းၼႆႉၼႆႉ ၵူႈၵေႃႉဢွၼ်ၵၼ်ႁူႉဢႃႈ ပဵၼ်တီႈၶုၼ်ၶဝ်ယူႇလႄႈ မီးၶူးလွမ်ႉဝႆႉၼႆ ႁွင်ႉဝႃႈဝဵင်းၼႆ။ မိူဝ်ႈတီႈထုင်ႉမၢဝ်းၼၼ်ႉၵေႃႈ ႁဝ်းလၢတ်ႈယဝ်ႉၼႃႇ ပဵၼ်ဝဵင်း ၸိုဝ်ႈမၼ်းသမ်ႉ ဝဵင်းတမ်းၶွၼ်ႇဝႃႈ။ ပေႃးတၼ်းဝႃႈ ဢဝ်သဝ်ၶွၼ်ႇပူၵ်းဝႆႉယဝ်ႉဝႃႈ ဝဵင်းၼႆႉၵႂႃႇ မီးတီႈတၢင်ႉလွႆႁိၼ်လူင်ႁေ မီးတီႈသုင်ဝႆႉလႄႈ ၵွပ်ႈပိူဝ်ႈမီးတီႈသုင်ႁေ ပိဝ်ဝူၼ်ႈဝူၼ်ႈဝႆႉၼႂ်းလူမ်း ပေႃးတၼ်းသဝ်ၶွၼ်ႇၽႅတ်းဝႆႉၼႆ ၸင်ႇႁွင်ႉဝႃႈ ဝဵင်းတမ်းၶွၼ်ႇ။ ႁူမ်ႈမၼ်းပဵၼ်ဢသၢၵ်ႈ ယိုၼ်းယၢဝ်း မိူင်းမၼ်းၼႆႉ ဢမ်ႇယိုၼ်းယၢဝ်းၵႃႈႁိုဝ် ပဵၼ်ပွတ်းယူႇသေတႃႉၵေႃႈ ၸိုဝ်ႈဝဵင်းမၼ်းႁွင်ႉဝႃႈ ဝဵင်းတမ်းၶွၼ်ႇ ဝဵင်းၼမ်ႉတူၵ်းတၢတ်ႇၼႆလႄႈ ဢဝ်ၸိုဝ်ႈသဵင် လိုဝ်းလင်ဝႆႉလႄႈ ထုၵ်ႇပဵၼ်လီႁူႉ။ ပလၢင်ႇႁူင်းသႅင် တီႈႁေႃၸဝ်ႈၶုၼ်သၢင်ႇႁၢႆႉယူႇ ပလၢင်ႇႁူင်းသႅင်မၼ်းၼႆႉ တိုၵ်ႉမီးႁွႆးမၼ်း တေႃႇထိုင်မိူဝ်ႈလဵဝ်လူးၵွၼ်ႇ။ တီႈဝဵင်းတမ်းၶွၼ်ႇၼႆႉ ဝဵင်းတမ်းၶွၼ်ႇၼႆႉ မီးႁိမ်းဝၢၼ်ႈပဵင်းတင်းသၢႆးၶၢဝ် ၼႂ်းဝၢင်းၼႆႉ မီးယူႇၽၢႆႇၼိူဝ်ၸိၵ်း ၼမ်ႉတူၵ်းတၢတ်ႇၼၼ်ႉၼႃႇ။ ပေႃးလုၵ်ႉတၢင်းထုင်ႉမိူင်းသႅၼ်ဝီ ႁႅၼ်တူၺ်းၶိုၼ်ႈၵႂႃႇၼႆ တိုၼ်းမိူၼ်ၼင်ႇမီးၼႂ်းလူမ်းဝႆႉဢႃႈ ၸင်ႇႁွင်ႉဝႃႈ ဝဵင်းတမ်းၶွၼ်ႇၼၼ်ႉၼႃႇ။ ဢၼ်ၼၼ်ႉႁွင်ႉဝႃႈ ဝဵင်းၼမ်ႉတူၵ်းတၢတ်ႇ။ တီႈၼႆႈ လုၵ်ႉတီႈၼႆႈႁေလႄႈ တူၺ်းႁၼ်ၼႆလႄႈ ၸၢင်ႈဝူၼ်ႉႁၼ်လႆႈထၢတ်ႈမိူင်းၵူႈတီႈၵူႈတီႈလႄႈ ၸင်ႇဝႃႈ ၵွင်းမူးထၢတ်ႈၼႆႉ ပဵၼ်တီႈလမ်ႇလွင်ႈလူင်။ ၼႆသေၵူၺ်းဢမ်ႇၵႃး မီးၼမ်ႉႁူးလူင်သၢမ်ႁူး ဢမ်ႇႁႅင်ႈသေပွၵ်ႈ၊ မီးၼမ်ႉႁူးႁႃႈႁူး ဢၼ်ပၼ်လႆႈပႃး ထၢတ်ႈၾႆးၾႃႉသေ လပ်းသိင်ႇ ႁႂ်ႈႁဵတ်းပဵၼ်လႆႈတီႈလႅင်း။ ၼမ်ႉႁူးဢၼ်ဢွၵ်ႇတီႈႁိမ်းၵွင်းမူးထၢတ်ႈၼႆႉ သမ်ႉၶိုၼ်းပဵၼ်တိုၼ်းပဵၼ်သၽႃႇဝတြႃး ႁူၺ်ႈလွႆထတ်းသွင်မႃးလႄႈ ၼမ်ႉလူင်ဢၼ်ပေႃးၶဵဝ်ၸဝ်ႉငဝ်း ပုၼ်ႉဢွၵ်ႇမႃးၼႂ်းဝၢဝ်ႇလွႆ တီႈၼႃႈႁွင်ႇၵွင်းမူးထၢတ်ႈၼႆႉ ဢဝ်ၵႂႃႇၸၢမ်းတူၺ်းထၢတ်ႈၵေႃႈ သမ်ႉပဵၼ် pH 7။ ပွင်ႇဝႃႈပဵၼ်ၼမ်ႉသႅၼ်ႈသႂ် ဢၼ်ၵိုၵ်းမႅၼ်ႈတၼ်းလွင်ႈပၢႆးယူႇလီတႃႇၵူၼ်းႁဝ်းၵူႈၵေႃႉလႄႈ ၸင်ႇဝႃႈ ပေႃးမၢင်ၵေႃႉတေႃႈၶိုၼ်ႈမႃး ပေႃးဝႃႈဢၢပ်ႇယဝ်ႉ သုၵ်ႉၼႃႈသုၵ်ႉတိၼ်ၸဵမ်ၵူၺ်း သမ်ႉပႆဢဝ်တဝ်ႈၼမ်ႉ ၵွင်ၼမ်ႉ ပုင်းၼမ်ႉၼႆႉ တဵၵ်းၼမ်ႉပႃးမိူဝ်းၼေႃႈ။ ၵွပ်ႈပိူဝ်ႈသင် ၼမ်ႉတီႈၵွင်းမူးထၢတ်ႈၼႆႉပဵၼ် pH 6 pH 7 ၼႃႇ ပဵၼ်ၼမ်ႉသႅၼ်ႈသႂ်လီလႃႈ။ ၼႆသေၵူၺ်းဢမ်ႇၵႃးၼႆဝႃႈ ၵွင်းမူးၼႆႉ ႁူဝ်မႃးဢၼ်တီႈသၢင်ႈ 2 ပီၼႆၵေႃႈ ယွၼ်ႉၵွပ်ႈပိူဝ်ႈငဝ်းလၢႆးၵူႈလွင်ႈၵူႈလွင်ႈလႄႈၼႆလႄႈ ဢဝ်ႁိုင်ၵႂႃႇပဵၼ် 6 ပီဢႃႈ ၵမ်းၼႆႉ 6 ပီၸင်ႇယဝ်ႉလႄႈၼႆ ၽိူဝ်ႇၽႅဝ်မႃး 2006 လိူၼ် 6 မူၼ်း ၸင်ႇလႆႈတၢင်ႇထီးမၼ်း။ ၽွင်းမိူဝ်ႈယၢမ်းတၢင်ႇထီးၼႆႉၼႆ မီးတင်းလၢၵ်ႇလၢႆးတင်းၼမ် ပေႃးတေဢုပ်ႇတီႈၶႆႈမၼ်း ႁဝ်းၸင်ႇၵႂႃႇႁူဝ်ယွႆႈမၼ်း။ မိူဝ်ႈလဵဝ်ႁဝ်းဢုပ်ႇဝႆႉလွင်ႈယုင်ႉ တၢင်းလမ်ႇလွင်ႈမိူင်းသႅၼ်ဝီ ဢၼ်ပီႈၼွင်ႉတႆးႁဝ်းလႄႈ ၵူၼ်းၼုမ်ႇတႆးႁဝ်း ဝၼ်းမိူဝ်ႈၼႆႉ လီလႆႈႁူႉဝႆႉသေလႄႈ ၸၢင်ႈလႆႈဢဝ်မၼ်းပဵၼ်တွၼ်ႈသွၼ်ႁေ ႁဵတ်းၵၢၼ်လမ်းတိုၼ်းၵႂႃႇဝၼ်းမိူဝ်းၼႃႈ ပုၼ်ႈပၢင်တႃႇပဵၼ်ပိင်ႇၺႃႇၺၢၼ်ႇတိူဝ်းယႂ်ႇ တႃႇသွၼ်တူဝ်သွၼ်ၸႂ်လႄႈ ႁဵတ်းႁႂ်ႈၸိူဝ်ႉၶိူဝ်းၵူၼ်းႁဝ်း ပေႃးလွတ်ႈပၢၼ်ငိူဝ်ႈသေ ႁႂ်ႈလႆႈပဵၼ်ၵူၼ်းလၵ်းလႅမ်မႃးၼႆႉ မိူင်းသႅၼ်ဝီၼႆႉ ၸၢင်ႈလၢတ်ႈလႆႈ။ ဢၼ်ၼႆႉ ၵွင်းမူးထၢတ်ႈၼႆႉ ၶႂ်ႈၶႂ်ႈတူၵ်းမႃးတၢင်းႁၢင်ဝဵင်းဢႃႈ။ ပေႃးႁဝ်းတူၺ်းၸွမ်းတီႈၵူင်မိူင်းၼႆႉ မီးၼမ်ႉၵႄးၼမ်ႉတူႈလူင် လႆတၢင်းၶၢင်ႈၼႆႉ လုၵ်ႉတီႈႁၢဝ်းလွႆသွင်ၽၢႆႇၼႆႉ ၼမ်ႉလႆလူင်းမႃးလႄႈၼႆႉ ႁၢဝ်းလွႆၸိူဝ်းၼႆႉ ႁဵတ်းပဵၼ်ႁွင်ႈပဵၼ်ၶူးႁေလႄႈ ပေႃးတၼ်းဝႃႈပဵၼ်သိၵ်ႈဝီႁူဝ်ၼၼ်ႉၼႃႇ ၸင်ႇဝႃႈ မိူင်းသိၵ်ႈဝီ ၼႆၵေႃႈႁွင်ႉၼႆဝႃႈ။ ၸွမ်းၼႂ်းၼႂ်းပိုၼ်းမၼ်းတႄႉ ယွၼ်ႉၵေႃႈပေႃးဝႃႈ ပေႃးဝႃႈဢွၵ်ႇဝႃႇဢွၵ်ႇသႃ လိူၼ် 5 လိူၼ် 6 မူၼ်း ၸွမ်းၼင်ႇထုင်းၽိင်ႈတႆးမီးဝႃႈ ၶႃႈဝၢၼ်ႈၵူၼ်းမိူင်း ၵူႈဢိူင်ႇၵူႈယွင်း ဢွၼ်ၵၼ်မႃးၵၼ်ႇတေႃးၼၼ်ႉၼႆတႄႉ လႆႈဝႃႈ ၼိုင်ႈတီႈၵူၺ်းမႃးၵူၺ်းၼိုင်ႈဝီၵေႃႈ မႃးတၢင်ႇႁၢဝ်းႁေ ပၢတ်ႈတူၺ်းၵေႃႈ ပေႃးဢၢၼ်ႇဝႃႈ မီး 100,000 ၼႆၵေႃႈ တဵမ်ဢဝ်ၼၼ်ႉၼႃႇ။ ၶႂ်ႈဝႃႈၸိူင်ႉၼႆၼႆ ၸင်ႇဝႃႈႁွင်ႉဝႃႈ မိူင်းသႅၼ်ဝီၼႆ။ မၢင်ၸိူဝ်းၵေႃႈ မိူင်းသဵၼ်ႈဝီ မိူင်းသိၵ်ႈဝီၼႆ လၢတ်ႈၵူႈမဵဝ်းၵူႈမဵဝ်းသေတႃႉၵေႃႈ မိူဝ်ႈႁဝ်းၶႃႈၽႅဝ်ၵႂႃႇၵဵင်းႁၢႆး ၵႂႃႇၵဵင်းမႆႇ ၵႂႃႇၽိသၼုလူၵ်ႈ ႁဝ်းၶႃႈၵႂႃႇသုၶူဝ်ထႆး ႁဝ်းၶႃႈၵႂႃႇၽႅဝ်ထိုင်မိူင်းၵွၵ်ႇၸိူဝ်းၼၼ်ႉၼႆ လႆႈဢုပ်ႇပႃးတင်းၵူၼ်းႁူႉ ၵူၼ်းမေႃ ၵူၼ်းၶဝ်ႈၸႂ်ၶဝ်ၵမ်ႈၼမ်ၼႆႉ ၵူၼ်းမိူင်းၼၼ်ႉၵူၺ်းထၢမ်ဝႃႈ ၸဝ်ႈၶဝ်ၼႆႉ လုၵ်ႉလႂ်မႃး သႅၼ်ဝီ သီႇပေႃႉၵူၺ်း ပိူၼ်ႈႁူႉၸၵ်း။ တၢင်ႇမိူင်းတၢင်ႇမိူင်းၼႆႉ ပိူၼ်ႈပေႃးတူၵ်းၸိုဝ်ႈၼႆ ပိူၼ်ႈဝႃႈ သႅၼ်ဝီ သီႇပေႃႉၵူၺ်းဢႃႈ။ ၵွပ်ႈၼႆ ထွမ်ႇၵူၼ်းတၢင်ႇၸိူဝ်းႁူႉႁေ ပိူၼ်ႈလၢတ်ႈတႄႇဢဝ် မိူင်းၵွၵ်ႇၶဝ်ထၢမ်ၼႆႉ ပိူၼ်ႈထၢမ်ၶိုဝ်း သႅၼ်ဝီၵူၺ်းလႄႈၼႆ ၼႂ်းၶေႃႈၵႂၢမ်းဢဝ်ၼႆႉၵႂႃႇဝၼ်းမိူဝ်းၼႃႈ ႁႂ်ႈပေႃးၸၢင်ႈၵမ်ႉၸွႆႈလႆႈပဵၼ် ၵႂၢမ်းလၢတ်ႈၵေႃႈပဵၼ် ႁူမ်ႈၶေႃႁူမ်ႈသဵင် လိၵ်ႈလၢႆးတႅမ်ႈၵေႃႈ ႁႂ်ႈလႆႈပဵၼ်ႁူမ်ႈတူဝ်ၼၼ်ႉ ႁဝ်းတေဢဝ်ဝႃႈ ၶေႃႈပဵၼ်သႅၼ်ဝီၼႆႉ ပဵၼ်ပိူင်လူင် ႁွင်ႉဝႃႈ သႅၼ်ဝီၼႆႉ ႁႂ်ႈမၼ်းပဵၼ်ပိူင်လူင် တေတႅမ်ႈၸိူင်ႉၼႆႁေ တေလၢတ်ႈၸိူင်ႉၼႆ တၢင်ႇၸိူဝ်းတၢင်ႇၸိူဝ်း တီႈၵူၼ်းမႃးၶဝ်ႈၵၢတ်ႇတႄႉ လၢတ်ႈၵူႈမဵဝ်း လၢႆးႁွင်ႉမၼ်း။ ၸိူဝ်းၼႆႉၵေႃႈ မၼ်းပဵၼ်တွၼ်ႈသွၼ်ဝႃႈ ပေႃးမႃးတူၺ်းၼႆ တီႈလႆႈမီး မိူင်းသႅၼ်ဝီၼႆႉ တႄႇမႃးတီႈ ၼၢင်းၽႃႉလူင် ၼၢင်းၶမ်း တီႈဝဵင်းႁူဝ်တူႈ ဢမ်ႇၼၼ် ႁွင်ႉဝဵင်းၶမ်းၵၢႆႇႁူဝ်တူႈၼႆၼႆႉ မႃးလႄႈၼႆႉ ၼႂ်းၵႃႈသိၵ်ႈဝီလူင် တင်းဢၼ်ၼၼ်ႉၼႆႉ သိၵ်ႈဝီဢၼ်ၼိုင်ႈ လုၵ်ႉတၢင်းႁွင်ႇႁေ လုၵ်ႉတၢင်းမိူင်းၸီးမိူင်းႁွမ်ႁေ လႆလူင်းလူင်းမႃးတၢင်းၸၢၼ်းၼႆႉ မႃးႁွမ်းၼမ်ႉတူႈ ဢၼ်ၼႆႉတေၺႃးၽၢႆႇဢွၵ်ႇ သႅၼ်ဝီမႃးလဵဝ်။ ပွင်ႇဝႃႈ ၶႂ်ႈဝႃႈ သႅၼ်ဝီၼႆႉ ဝဵင်းငဝ်ႈလူင်မၼ်း ၶႅပ်ႉၽီႇတႄႇမၼ်း ဝဵင်းၸေႈမၼ်း ဢၼ်တေမႃးဢုပ်ႉမိူင်းၼႆႉ မီးသၢမ်တီႈဢႃႈ။ ၼိုင်ႈ ပဵၼ်တီႈထုင်ႉမိူင်းၼမ်ႉၸလပ်ႉ၊ ဢၼ်ၼိုင်ႈသမ်ႉ ပဵၼ်တွၼ်ႈၸေႈဢူးလႄႈ သၢမ် မႃးပဵၼ်သႅၼ်ဝီမႃးလဵဝ်။ ၸင်ႇဝႃႈ ပေႃးတေဝႃႈ သႅၼ်ဝီၼႆၼႆႉ တေလႆႈပွင်ႇဝႃႈ တီႈမၼ်းဢမ်ႇမိူၼ်ၵၼ်ၼၼ်ႉ မီးသၢမ်တီႈ။ ဝဵင်းမၼ်းၼႆႉ မၼ်းမီးၼမ်ဝႃႈၼမ်ဢႃႈ။ ၵႃႈၼႂ်းဝဵင်းဢၼ်မိူဝ်ႈလဵဝ်ပဵၼ်ယူႇ သႅၼ်ဝီၼႆႉ ႁွင်ႉဝႃႈပဵၼ်ဝဵင်းၵေးဝႃႈ။ ဝဵင်းၵေးၼႆႉသမ်ႉ မီးတီႈထုင်ႉႁၢင်မိူင်းသေၵူၺ်းဢမ်ႇၵႃး မီးတီႈသူပ်းၼမ်ႉၵႄးၼိုင်ႈ ၼႆႉသမ်ႉ လုၵ်ႉတၢင်းၸၢၼ်းၼႆႉ လႆၶိုၼ်ႈမႃးတၢင်းႁွင်ႇ ႁွင်ႉဝႃႈၼမ်ႉပၢင်။ ၵႃႈၼႆႉ ပေႃးပဵၼ်ၼမ်ႉပၢင်ၼႆ ပီႈၼွင်ႉတႆးႁဝ်းသမ်ႉ တေပွင်ႇၸႂ်ႁၼ်ထိုင်ဝႃႈ ၼမ်ႉပၢင်ၼမ်ႉၶူင်းၼႆႉၼႃႇ တီႈတႄႉမၼ်းၸႂ်ႈၼႆႉ ဢၼ်ႁဝ်းႁူႉဝႃႈ ၼမ်ႉပၢင်မိူဝ်ႈလဵဝ်ၼၼ်ႉ မၼ်းပဵၼ်လုၵ်ႉတၢင်းလွႆလဵင်း တႄႇႁူဝ်တၢင်းလုၵ်ႉမိူင်းတွင်းၼၼ်ႉၼႆႉ လူင်းမႃးႁေလႄႈ ဢၼ်ၼႆႉပဵၼ်ၼမ်ႉပၢင်လူင်ၼႆ ႁဝ်းတေဝႃႈ ၼမ်ႉပၢင်မိူင်းတႆးပွတ်းၸၢၼ်း။ ဢၼ်ၼမ်ႉပၢင်မိူင်းသႅၼ်ဝီၼႆႉသမ်ႉ လုၵ်ႉတၢင်းၸၢၼ်းၼႆႉ လႆၶိုၼ်ႈတၢင်းႁွင်ႇ ပဵၼ်သိၵ်ႈဝီၼိုင်ႈ။ ၼႆႉပဵၼ်ၼမ်ႉပၢင် ၼမ်ႉပၢင်ဢၼ်လုၵ်ႉတၢင်းၸၢၼ်းႁေ လႆၶိုၼ်ႈတၢင်းႁွင်ႇႁေ ၵႂႃႇႁွမ်းတင်းၼမ်ႉတူႈၼၼ်ႉၼႆႉ ၸင်ႇဝႃႈ ၼမ်ႉပၢင်ပွင်ႇၼမ်ႉတူႈ ၸင်ႇဝႃႈ ဝဵင်းဢၼ်တႄႇတီႈၼႆႉၼႆႉ ႁွင်ႉဝႃႈ ဝဵင်းသူပ်းပၢင်ပွင်ႇ ၼႆႉၼႆႉ ဝဵင်းသူပ်းပၢင်ပွင်ႇၼႆႉ ပဵၼ်မိူင်း 12 ႁေႃ ပဵၼ်ၵႃႈပၢၼ်သႅင်ၼေႃႇၾႃႉ သိူဝ်ၸမ်ႇၾႃႉၶဝ်ၸိူဝ်းၼႆႉ ပဵၼ်ပၢၼ်ၼႆႉ ၸဝ်ႈလူင်မၢင်းၵႄးၶဝ်ၸိူဝ်းၼႆႉ ပဵၼ်ၼၼ်ၼႆႉ ဢၼ်တီႈပဵၼ်ထုင်ႉမိူင်းႁၢင်ဝဵင်း မိူဝ်ႈလဵဝ်ၼႆႉ ႁွင်ႉဝႃႈ ဝဵင်းသူပ်းပၢင်ပွင်ႇ ဢၼ်ၼႆႉ ပီႈၼွင်ႉႁဝ်း ဢၼ်တင်ႈမီးမိူင်း 12 ႁေႃ ၸဝ်ႈၾႃႉမိူင်းသႅၼ်ဝီ ဢူႈဢၢႆယႂ်ႇႁေဝႃႈ မီးပဵၼ်ႁေႃ 12 လင် သုမ်ႇပိုၼ်ႉၼၼ်ႉမႃးၼၼ်ႉၼႆႉ ပဵၼ်တီႈၼႆႈဢႃႈ။ ၵမ်းၼႆႉ လုၵ်ႉတီႈၼႆႈၼႆႉ ပေႃးၶိုၼ်ႈၵႂႃႇတၢင်းဢွၵ်ႇ ယၢၼ်ၵၼ်ၵႂႃႇ 5 တေႃႇ 7 လၵ်း ၸွမ်းၼမ်ႉၵႂႃႇ။ ၸွမ်းၼမ်ႉတူႈၵႂႃႇၼႆႉ ၽၢႆႇႁွင်ႇၼမ်ႉတူႈ တီႈၼမ်ႉၵူတ်ႉဢူင်ႉဢိတ်းၼိုင်ႈ ဢၼ်မိူဝ်ႈလဵဝ် မီးယူႇဝႃႈ ဝတ်ႉၸေႇၵႅဝ်ႈၼႆႉ တီႈႁိမ်းၼႆႉ မီးၵွင်းသူၼ်ၼၼ်ႉ သၢမ်ၶႃ။ လွႆၵွင်းသူၼ် ဢၼ်ယၼ်ႇသၢမ်ၶႃဝႆႉၼၼ်ႉ တီႈႁိမ်းၼႆႉၼႆႉ ၸင်ႇသမ်ႉၶိုၼ်းမီးထႅင်ႈ လုၵ်ႉတၢင်းၸၢၼ်းဝႆႉၵေႃႈ ၼမ်ႉၼႆႉ လႆၶိုၼ်ႈမႃးထႅင်ႈသိၵ်ႈၼိုင်ႈ။ ၸင်ႇဝႃႈ မႃးၵႆႈဝႃႈ သိၵ်ႈဝီၼၼ်ႉၼႃႇ လႃႈလီႈဝၢၼ်ႈၸိူဝ်းၼၼ်ႉၼႃႇ မႃးထႅင်ႈသိၵ်ႈ။ ပေႃးၼိုင်ႈသိၵ်ႈၼႆ ၼမ်ႉၵႄးၼိုင်ႈဢၼ် လႆၶဝ်ႈမႃးလႄႈ ၸွမ်းၼမ်ႉၵႄးၸိူဝ်းၼၼ်ႉ မီးၼႃးၼႆႉ။ ပေႃးဝႃႈမီးၼမ်ႉမီးၼႃးၼႆ လိၼ်သမ်ႉမွၼ်းမၢၵ်ႈ။ ၸင်ႇဝႃႈ မိူဝ်ႈၵူႈပွၵ်ႈ မိူၼ်ၸိူင်ႉၼင်ႇ ထုင်ႉမိူင်းယၢင်းၼႆႉၼႃႇ မီးတီႈၽၢႆႇၸၢၼ်းသႅၼ်ဝီၼႆႉၵေႃႈ ၼႆႉၵေႃႈပဵၼ်တီႈၼႃးမွၼ်းမၢၵ်ႈဝႆႉ မိူင်းယၢင်းၼႃႇ။ ယၢင်းၼႆႉ ၵႂၢမ်းတႆးႁဝ်းပွင်ႇဝႃႈ ဢမ်ႇၸႂ်ႈဝႃႈၶိူဝ်းၵူၼ်း၊ မၼ်းပွင်ႇဝႃႈ ယၢင်းၼႆႉပဵၼ်ပဵင်းၼႂ်းဝၢဝ်ႇလွႆ flat plain ၼၼ်ႉၼႃႇ။ တီႈလိၼ်ပဵင်းဢၼ်မီးၼႂ်းဝၢဝ်ႇလွႆၼၼ်ႉ ႁွင်ႉဝႃႈပဵၼ်ယၢင်းၼႃႇ။ ၸိုင်ထုင်ႉမိူင်းယၢင်းၼႆႉၵေႃႈ ပဵၼ်တီႈၼႃးဢွၵ်ႇလီ ၸိုဝ်ႈသဵင်ယႂ်ႇၼၼ်ႉၼႃႇ။ ၼႂ်းၵႄႈၼႆႉယဝ်ႉၼႆ မီးၼမ်ႉၶႃးလႄႈ ၼမ်ႉႁႅဝ်ဢႃႈ သွင်ဢၼ်ၼႆႉ ႁွမ်းၵၼ်ၼႆႉ လုၵ်ႉၼႂ်းလွႆလူင်ၼႆႉ လၼ်ႇမႃး။ ဢၼ်ဝႃႈ မိူဝ်ႈလဵဝ်ၼႆႉ မီးထမ်ႈမိူင်းသႅင်မိူင်းၶမ်း ထမ်ႈပူႇႁဵင်ဝႃႈ ထမ်ႈၵိဝ်ႇသွင်ၼူမ်းဝႃႈၼၼ်ႉ လုၵ်ႉတီႈဝၢဝ်ႇလွႆၼႆႉ လႆမႃး မႃးၶဝ်ႈၸူးတၢင်းႁွင်ႇၼႆႉ ၼမ်ႉႁႅဝ်သမ်ႉတိူဝ်းယႂ်ႇလႄႈၼႆ ၼမ်ႉၶႃးသမ်ႉဢွၼ်ႇလႄႈ ၸင်ႇႁွင်ႉဝႃႈ ၼမ်ႉႁႅဝ်ၼမ်ႉၶႃးပွင်းၵၼ်ႁေ လႆမႃးယူႇသေတႃႉၵေႃႈ ၵွႆးႁွင်ႉဝႃႈ ၼမ်ႉႁႅဝ်။ ၸင်ႇဝႃႈ ဝဵင်းသႅင်ဝဵင်းၶမ်း ဢမ်ႇၼၼ် ႁွင်ႉဝႃႈ ဝဵင်းၸေႈဢူးဢႃႈ။ ဝဵင်းၸေႈဢူးၼႆႉ ဢၼ်ယၢမ်ႈၸိုဝ်ႈသဵင်ယႂ်ႇမႃးႁေ ၶၢဝ်းယၢမ်းဢသၢၵ်ႈမၼ်းၵေႃႈ ၼႂ်းပိုၼ်းမိူင်းသႅၼ်ဝီၼႆႉ ႁိူင်းသေပိူၼ်ႈ ႁိုင်သေပိူၼ်ႈ ၼၼ်ႉၼႆ ၶုၼ်မိူင်းလၢႆမိူင်းလၢႆမိူင်းၵေႃႈ ဢွၼ်ၵၼ်မႃးႁူမ်ႈႁွမ်းႁေ ၼင်ႈမိူင်းၼႆႉၼႆႉ ပဵၼ်ၸေႈဢူးဢႃႈ။ ၸေႈဢူး ဢၼ်ႁိမ်းဝဵင်းသႅင်ဝဵင်းၶမ်းၼႆႉ သမ်ႉပဵၼ် ၼမ်ႉႁႅဝ်လုၵ်ႉတၢင်းၸၢၼ်း လႆၶဝ်ႈမႃး မႃးၸူးၼမ်ႉတူႈတၢင်းႁွင်ႇၼႆႉ သမ်ႉႁွင်ႉဝႃႈ ဝဵင်းသူပ်းႁႅဝ်ပွင်ႇဢႃႈ။ မိူဝ်ႈၵႆႈၼႆႉ ပဵၼ်သူပ်းပၢင်ပွင်ႇၼႃႇ။ ဢၼ်ၼႆႉသမ်ႉဝႃႈ ဝဵင်းသူပ်းႁႅဝ်ပွင်ႇ။ မၼ်းတေဢမ်ႇၶဝ်ႈငၢႆႈငၢႆႈ၊ မၼ်းမိူၼ်ၼင်ႇ ၼမ်ႉတူၵ်းတၢတ်ႇဢၼ်ႁေ လေႃႇလူင်းၸူးၼမ်ႉတူႈ။ ၸင်ႇဝႃႈ မိူဝ်ႈလဵဝ်ၼႆႉ ၶိူဝ်းၵူၼ်းယီႇပုၼ်ႇ ၸပၢၼ်ႇၶဝ် မႃးႁဵတ်းဝႆႉပၼ် ၾႆးၾႃႉ တႃႇၵူၼ်းဝၢၼ်ႈၼၼ်ႉၼႆႉ ႁိမ်းႁွမ်းၼႆႉၵေႃႈ မီးၾႆးၾႃႉလႅင်းဝႆႉ။ ဢၼ်ၼႆႉသမ်ႉပဵၼ် ဝဵင်းသူပ်းႁႅဝ်ပွင်ႇတူႈ၊ ပွင်ႇဝႃႈ ဝဵင်းသူပ်းႁႅဝ်ၼႆၵေႃႈယဝ်ႉ၊ ဝဵင်းၼမ်ႉတူၵ်းတၢတ်ႇၼႆၵေႃႈ ႁိမ်းၼႆႉႁွင်ႉဢၼ်ၼႆႉ။ တီႈၼႆႈၼႆႉ မီးလၢႆဝဵင်းတႄႉတႄႉ။ ပေႃးတၢင်းႁွင်ႇၼႆႉတူၺ်းၼႆ မီးဝဵင်းလႅင် ဢၼ်ၵိုၵ်းပိုၼ်း မိူဝ်ႈပၢၼ်ၶုၼ်ဢၢႆႈ မႃးမူၼ်ႉမႄး လွင်ႈၵွၵ်းတၢင် ၵွၵ်းၶႂၢႆး ႁိဝ်ႉၸၢင်ႈၸိူဝ်းၼႆႉ တႄႇဢဝ်လွင်ႈတူင်ႈၼမ်ႉမီႇၼမ်ႉမၼ်းၸိူဝ်းၼႆႉ မၢၵ်ႇလုၵ်ႉၸွႆႉၶၼ်ၵၢၼ်ၸိူဝ်းၼႆႉ တႄႇဢဝ်ၵွၵ်းၶႂၢႆး ၵွၵ်းတၢင် ၵွၵ်းပေႇၸိူဝ်းၼႆႉ မႄးႁႂ်ႈမၼ်းပဵၼ်လၵ်းၸဵင် ႁႂ်ႈမၼ်းပဵၼ် သတႅၼ်းတၢတ်ႉ မိူၼ်ၵၼ်ဝႆႉ။ ၵွပ်ႈပိူဝ်ႈသင်ၼႆ မိူဝ်ႈၵူႈပွၵ်ႈၼႆႉ ၵူၼ်းႁဝ်းၼႆႉ ၵွပ်ႈပိူဝ်ႈ ဢဝ်တွၵ်ႇဢၼ်သၢၼ်ႁေ ဢဝ်ႁၵ်းဢဝ်ဝၢၵ်ႇဢၼ်တႃးႁေလႄႈ ႁဵတ်းၵွၵ်းတၢင် ၵွၵ်းၶႂၢႆးၸိူဝ်းၼႆႉၼႆႉ ၵႆႉၸၢင်ႈၸႂ်ႉၵွၵ်းသွင်မဵဝ်း မိူၼ်လုၵ်ႉၸွႆႉသွင်မဵဝ်းၼၼ်ႉၼႃႇ။ ပေႃးဝႃႈဢၼ်သိုဝ်ႉၼႆသမ်ႉၼၵ်းႁေယဝ်ႉ ပေႃးဢၼ်ၶၢႆသမ်ႉမဝ်ဢႃႈ။ ဢၼ်ၼၼ်ႉသိုဝ်ႉမႃး ဢၼ်ၼၵ်းဢၼ်ဝႃႈ မၢၵ်ႇလုၵ်ႉၸွႆႉၼႆႉ လဵၼ်ႈသွင်မဵဝ်း။ မိူၼ်ၼင်ႇၼႆယဝ်ႉၼႆ တီႈၼႆႈၵေႃႈ ဝဵင်းလႅင်ၼႆႉ ပဵၼ်တီႈဢၼ်မႃးၵုမ်း မူၼ်ႉမႄးပၼ် လိၵ်ႈထူဝ်ႇငွၵ်ႈ ၵႃႈပၢၼ်ၸဝ်ႈသိူဝ်ၶၢၼ်ႇၾႃႉၼၼ်ႉ ႁႂ်ႈၶိုၼ်းဝွမ်ႈ လႅၵ်ႈလၢႆႈပဵၼ်မႃး လိၵ်ႈတူဝ်မူၼ်း ဢၼ်မိူဝ်ႈလဵဝ်ႁဝ်းတႄႇႁၼ်ၼႆႉၼႆႉ ၸႃႇတိမၼ်း တႄႇတီႈဝဵင်းလႅင် ဝဵင်းသႅင် ဝဵင်းၶမ်း ဝဵင်းသူပ်းႁႅဝ်ပွင်ႇၼမ်ႉတူႈ ဝဵင်းၼမ်ႉတူၵ်းတၢတ်ႇ မၼ်းတႄႇတီႈၼႆႈၼႆႉ။ ဝဵင်းပေႃးၼႆ ဝဵင်းၼမ်ႉတူၵ်းတၢတ်ႇၼႆႉ ပဵၼ်ၵႂႃႇသွင်ဢၼ်ၼႃႇ။ မႃးၵႆႈသမ်ႉပဵၼ် ဝဵင်းၼမ်ႉတူၵ်းတၢတ်ႇ ဝဵင်းတမ်းၶွၼ်ႇ။ ဢၼ်ၼႆႉသမ်ႉ ဝဵင်းၼမ်ႉတူၵ်းတၢတ်ႇ သူပ်းႁႅဝ်ပွင်ႇတူႈ ဝဵင်းသႅင် ဝဵင်းၶမ်း။ ဢၼ်ၼႆႉ မၼ်းပႅၵ်ႇၵၼ်တီႈၼႆႈၼႆႉ ပဵၼ်တီႈထုင်ႉမိူင်း ဢၼ်ႁွင်ႉဝႃႈ ၵဵင်းသၢမ်ၵဵင်း ႁူမ်ႈပႃးလူၺ်ႈတင်းပႃးတင်း မိူင်းၸေႈဢူး ဢၼ်ဝႃႈၼၼ်ႉ ယၢမ်ႈႁိူဝ်ႈႁိူင်းမႃးပွင်ႇတႃႇ 280 ပီ။ မီးၸဝ်ႈၾႃႉႁေ ဢုပ်ႉမိူင်းတီႈၼႆႈၼႆႉ တင်းႁိုင် 280 ပီၼႆႉ ပဵၼ်တီႈ လႆႈဝႃႈပဵၼ်ထုင်ႉၸေႈဢူးၼႆႉ လႆႈဝႃႈပဵၼ်တၢင်းႁူဝ်မိူင်း မိူင်းသႅၼ်ဝီ မိူဝ်ႈလဵဝ်ၼႆၵေႃႈဝႃႈလႆႈဢႃႈ။ ပေႃးလုၵ်ႉၵႃႈၼႆႉၼႆႉ တေလႆႈၶၢမ်ႈလွႆဢၼ်ၵႂႃႇဢိတ်းၼိုင်ႈၼႃႇ။ ၵႂႃႇယဝ်ႉၼႆႉ ၵႂႃႇထႅင်ႈလႃႈပိူင် သမ်ႉၵႂႃႇမီးထႅင်ႈထုင်ႉပၢင်ႇၼႃးၵေႃႈ ၵမ်းၼႆႉ ၼမ်ႉၼႆႉသမ်ႉ ဢမ်ႇၸႂ်ႈမိူၼ်ၸိူင်ႉၼမ်ႉပၢင်ႇၼႆႉ ၼမ်ႉႁႅဝ်လုၵ်ႉတၢင်းၸၢၼ်းလႆၶိုၼ်ႈမႃး သမ်ႉပဵၼ်လုၵ်ႉတၢင်းႁွင်ႇႁေ လႆလူင်းမႃးတၢင်းၸၢၼ်းၼႆႉ မႃးႁွမ်း။ ဢၼ်ၼႆႉသမ်ႉပဵၼ်ၵႄႈၼမ်ႉၸလၢပ်ႈ ဢၼ်ဝႃႈၼၼ်ႉ။ ႁဝ်းယၢမ်ႈငိၼ်းယူႇၼႃႇ ၼမ်ႉၸလၢပ်ႈၼႆႉၼေႃႈ။ ၸရေးၼမ်ႉၸလၢပ်ႈ ဢၼ်ၼၼ်ႉ ၸိုဝ်ႈသဵင်ယႂ်ႇၼေႃႈ။ ၼႂ်း ပေႃးဝႃႈၽၢႆႇလင်ႇၵႃႇ ႁေႃးသဵင်ၼႆႉ ဢႅင်ႇၵလႅင်း မၼ်းတႅၵ်ႇလီၼႃႇဝႃႈ။ သဵင်မၼ်းၵေႃႈလႆႈ လႅၼ်ႈလီ လေႃႈလီ သမ်ႉပဵၼ်ၵူၼ်းပၢၼ်ၶႅပ်ႉၼၼ်ႉၼႃႇၼေႃႈ။ ၸင်ႇဝႃႈ ပေႃးဝႃႈ ၸရေးၼမ်ႉၸလၢပ်ႈ ပေႃးၸိုဝ်ႈသဵင်ၼႆႉ လိုဝ်းလင် ၸဝ်ႈသြႃႇၼမ်ႉၸလၢပ်ႈ ဢၼ်ဝႃႈၼႃႇ ၼမ်ႉၸလၢပ်ႈၼႆႉၵေႃႈ ပဵၼ်တီႈလၢၵ်ႇလၢႆးဢၼ်ၼိုင်ႈ။ ၵမ်ႈၼမ်ၼႆႉ မိူဝ်ႈၵွၼ်ႇၼၼ်ႉ ႁိမ်းၼမ်ႉၸလၢပ်ႈ မႃးၶဝ်ႈၼမ်ႉတူႈၼႆႉ တီႈဢမ်ႇမီးမိူင်းလႄႈ ၸင်ႇဢမ်ႇႁွင်ႉဝႃႈ ဝဵင်းၼမ်ႉၸလၢပ်ႈ ဝႃႈၼမ်ႉၸလၢပ်ႈၼႆ။ မိူဝ်ႈပူၼ်ႉမႃး ႁူဝ်ႁဵင်ပီဢၼ်တႄႇၼၼ်ႉၼႆႉ ပိုၼ်းမိူင်းသႅၼ်ဝီၼႆႉ ဢမ်ႇတႄႇတီႈၸေႇဢူႇလႄႈ ဢမ်ႇတႄႇတီႈသႅၼ်ဝီမိူဝ်ႈလဵဝ်ဢႃႈ။ ၵေႃႈဢမ်ႇႁူႉၼႆ ထၢင်ႇဝႃႈ သႅၼ်ဝီမိူဝ်ႈလဵဝ်ၼႆႉၵေႃႈ မႃးထၢင်ႇမႃး ပၢၼ်ၶုၼ်သၢင်ႇတူၼ်ႈႁုင်းၼႆႉၼႆ။ ဢၼ်ၼႆႉ ဢင်းၵိတ်ႉၶဝ်တႅမ်ႈဝႆႉၼႆ ၸင်ႇလႆႈႁူႉၵူၺ်းၼႃႇ။ ၵေႃႈၼႆ ဢၼ်တႄႇတီႈၼႆႈၼႆႉ မၼ်းတႄႇၼႆႉ သႅၼ်ဝီဢၼ်ဝႃႈၼၼ်ႉ ဢမ်ႇၸႂ်ႈတီႈၼႆႈ တႄႇတီႈတၢင်းၼမ်ႉၸလၢပ်ႈၼႆႉၼႆ။ ၵွပ်ႈၼႆ ၼမ်ႉတူႈဢၼ်ဝႃႈၼၼ်ႉ မီးတီႈၽၢႆႇဢွၵ်ႇၼမ်ႉၸလၢပ်ႈ ၵႂႃႇထႅင်ႈမွၵ်ႈ 7 လၵ်းၼႆႉ တီႈလွႆႁူဝ်သိူဝ်ဢၼ်ဝႃႈၼၼ်ႉ မီးႁူးလူင်ဢၼ်ၼိုင်ႈ မီးၶႂ်ႈပဵၼ်ဢူၵ်းဝၢႆႇ မီးႁူးလူင်ဢၼ်ၼိုင်ႈ မီးဢူၵ်းဝၢႆႇဢႃႈ တၢင်းၵႂၢင်ႈမၼ်းၼၼ်ႉ ႁူးၼၼ်ႉ။ လုၵ်ႉတီႈၼၼ်ႈၼႆႉ ၼမ်ႉၼႆႉ လႆဢွၵ်ႇမႃး ဝုၵ်း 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 ဝုၵ်းဢႃႈ။ သမ်ႉမိူၼ်ႁၢင်ႈဝၢင်းၶႃလူင် ဢႃႈဝႆႉၸိူင်ႉၼႆလႄႈ လၼ်ႇဢွၵ်ႇမႃး။ ပေႃးတၼ်းပဵၼ်ၵၼ်ႇတေႃးႁေလႄႈဝႃႈ ႁူးယဵဝ်ႈၼၼ်ႉၼႃႇၼေႃႈ။ လၼ်ႇဢွၵ်ႇမႃး ဝုၵ်း ဝုၵ်း ၼမ်ႉမၼ်းၼႆႉ ဢလူဝ်ႇယဵဝ်ႈ ပေႃးဢမ်ႇယဝ်ႉႁေ ပေႃးၵေႃႈပဵၼ်ၶေးၼမ်ႉတူႈလူင်ယႂ်ႇထၢၼ်ႇၼႆၼႃႇ။ လႆမႃးၼႆႉ ပေႃးဝႃႈၼမ်ႉၼႆႉ လႆမႃးယဝ်ႉၼႆ ၽႅဝ်မႃးတီႈထုင်ႉပဵင်းဢႃႈ မၼ်းၸင်ႇဢူင်ႉႁေ လုၵ်ႉတၢင်းဢွၵ်ႇႁေ လႆၸူးတၢင်းတူၵ်းသိုဝ်ႈသိုဝ်ႈၼႆ။ မိူဝ်ႈမၼ်းလုၵ်ႉတၢင်းဢွၵ်ႇႁေ ငွၵ်းႁေ လႆၸူးမႃးတၢင်းတူၵ်းၼၼ်ႉၼႆ ၽၢႆႇၸၢၼ်းဝဵင်းၼႆႉ ၸင်ႇမီးတူၼ်ႈလွႆဢၼ်ၼိုင်ႈ ဢမ်ႇပေႃးသုင်ပေႃးတႅမ်ႇ။ မိူဝ်ႈလဵဝ်တီႈမီးတီႈ ၸဵင်ႇၸၢၼ်းဝၼ်းဢွၵ်ႇၼမ်ႉၸလၢပ်ႈမိူဝ်ႈလဵဝ် ၸဵင်ႇၸၢၼ်းဝၼ်းဢွၵ်ႇၼမ်ႉၸလၢပ်ႈမိူဝ်ႈလဵဝ် သမ်ႉမီးၼမ်ႉတူႈၶႅၼ်ႈဝႆႉ။ တီႈၼႆႈမီးတူၼ်ႈၵွင်းသုင်ဢၼ်ၼိုင်ႈဝႆႉၼႆ။ ၽၢႆႇတၢင်းဢွၵ်ႇၼႆႉ တီႈမီးဝႃႈ ဝဵင်းသႅင်ၵႅဝ်ႈ၊ ၽၢႆႇပုၼ်ႉသမ်ႉဝႃႈ မီးပဵၼ်တႃႈမိူင်းယေႃၼႆဝႃႈ မီးဝၢၼ်ႈယႂ်ႇၸိူဝ်းၼႆႉၼႃႇ။ မၼ်းသမ်ႉၺႃးတၢင်းတူၵ်းၼႂ်းၵႄႈၼမ်ႉၸလၢပ်ႈ တင်းသႅင်ၵႅဝ်ႈ တႃႈမိူင်းယေႃၼႆႉၼႆ မီးၵွင်းလွႆၼႆႉ။ မိူဝ်ႈၼၼ်ႉ ဢၼ်ၼႆႉ ၵွင်းလွႆၼႆႉ ပဵၼ်တီႈၵိုၵ်းပိုၼ်း ၶူးဝဵင်းမၼ်းသွင်ထၢပ်ႈ တိုၵ်ႉမီးယူႇတေႃႇထိုင်မိူဝ်ႈလဵဝ်။ ၵူၺ်းၼႃႇ မိူဝ်ႈလဵဝ် ဢမ်ႇမီးလင်ႁိူၼ်းသေဢၼ် ပဵၼ်ႁၢမ်းသေၵူၺ်း ဢမ်ႇၵႃး တင်းပၢႆပဵၼ်ၵွင်းပႃႇႁဵဝ်ႈဝႆႉၵွၼ်ႇ။ ဢၼ်ၼႆႉယဝ်ႉ ႁွင်ႉဝႃႈ ဝဵင်းၶမ်းၵိုင်ႇ။ ဝဵင်းၶမ်းၵိုင်ႇ ဢၼ်ၼႆႉပဵၼ်ၸိုဝ်ႈမၼ်းတႄႉတႄႉဢႃႈ။ ၵူၺ်းၼႃႇ ၵူၼ်းႁဝ်းၵေႃႈ သမ်ႉတွင်းဝႆႉဝႃႈ ၵွပ်ႈပိူဝ်ႈမီးတီႈႁိမ်းႁူဝ်ၼမ်ႉတူႈ လႆလၢႆႇမႃးၼၼ်ႉလႄႈၼႆ ဢမ်ႇပေႃးၵႆပေႃးၸမ်ၼႆ တႄႉတႄႉၼႆႉ ၵႆဝႆႉၵေႃႈ ႁဝ်းၵႂႃႇၼႆတႄႉၼေႃႈ။ ၸင်ႇႁွင်ႉဝႃႈ ဝဵင်းႁူဝ်တူႈဝႃႈ။ ဝဵင်းႁူဝ်တူႈ ၸင်ႇဝႃႈ ဝဵင်းႁူဝ်တူႈ ပေႃးဝႃႈၼႂ်းပိုၼ်းတႆးဢုပ်ႇမႃး တီႈဢုပ်ႇလွင်ႈပိုၼ်းမိူင်းမၢဝ်း တီႈဢုပ်ႇပိုၼ်းမိူင်းၶၢဝ် မွၵ်ႇၶၢဝ်မၢဝ်းလူင် တီႈဢုပ်ႇပွင်ႇဝႃႈ မိူင်းၵဵင်းဝီ တီႈႁွင်ႉဢုပ်ႇလွင်ႈပိုၼ်းမိူင်းသႅၼ်ဝီၼႆၼႆႉ တီႈလႆႈတႄႇလၢတ်ႈတီႈဝဵင်းႁူဝ်တူႈၼႆႉ။ ဝဵင်းႁူဝ်တူႈၼႆႉ ယွၼ်ႉၵွပ်ႈပိူဝ်ႈမီးၼမ်ႉတူႈ ၼမ်ႉတူႈလႆဢွၵ်ႇမႃး မၼ်းမီးတီႈႁူဝ်ၵႄႈၼမ်ႉတူႈလႄႈ ၸင်ႇႁွင်ႉဝႃႈ ဝဵင်းႁူဝ်တူႈ။ ၸိုဝ်ႈမၼ်းတႄႉတႄႉ ႁွင်ႉဝႃႈ ဝဵင်းၶမ်းၵိုင်ႇ။ မိူဝ်ႈလဵဝ်ၼႆႉတႄႉ ပေႃးႁွင်ႉၼႆတႄႉ ၵွပ်ႈပိူဝ်ႈမီးၼမ်ႉတူႈၶႅၼ်ႈၼႆႉၼႃႇ၊ ပေႃးဢမ်ႇမီးၼမ်ႉတူႈၶႅၼ်ႈၼႆႉတႄႉ ၼမ်ႉၸလၢပ်ႈၼႆႉ မိူဝ်ႈလဵဝ် လင်ႁိူၼ်းၵူၼ်းၼႆႉ ပေႃးသၵ်း ၶပ်ႉတမ်းၵႂၢမ်းဢဝ်လူး။ ႁၢဝ်လွႆၼႆႉ ပေႃးတဵမ်ၵႂႃႇမူတ်း။ သမ်ႉၶိုၼ်းပၢႆႈတၢင်းဢွၵ်ႇၼႆႉၵေႃႈ မီးထႅင်ႈ တီႈၵဵပ်းငိုၼ်းၼၼ်ႉၼႃႇ လၢၼ်ႇၵႃး ႁွင်ႉဝႃႈ တူဝ်းၵဵတ်ႉၼၼ်ႉၼႃႇ။ မီးတီႈၼၼ်ႈၼႆႉ ပေႃးဝႃႈလုၵ်ႉတီႈတူဝ်းၵဵတ်ႉ တူၺ်းမႃးတၢင်းၸၢၼ်းၼႆႉ ႁၼ်ဝဵင်းၶမ်းၵိုင်ႇ သႅၼ်ဝီၼႆႉ ဢမ်ႇၼၼ် ဝဵင်းႁူဝ်တူႈၼႆႉ ၸႅင်ႈၸႅင်ႈလႅင်းလႅင်းၵမ်းလဵဝ်။ တီႈတိၼ်ဝဵင်းမၼ်းတၢင်းႁွင်ႇၼႆႉ ၵႄႈၼမ်ႉတူႈလႆႁေယဝ်ႉ ပွင်ႇဝႃႈ ဢဝ်ၼမ်ႉတူႈၼႆႉ ၶၼ်ႈႁေလႄႈ မီးလွႆသုင်လူင်ႁေ ၼိူဝ်ၵွင်းလွႆတင်းဢၼ်ၼႆႉ ႁွင်ႉဝႃႈပဵၼ် ဝဵင်းၶမ်းၵိုင်ႇႁူဝ်တူႈ။ ၸင်ႇဝႃႈ မိူင်းသႅၼ်ဝီၼႆႉ ပေႃးမႃးတူၺ်းတႄႉ မီးသၢမ်တွၼ်ႈႁိူင်းမႃး။ ဝဵင်းၶမ်းၵိုင်ႇႁူဝ်တူႈၼႆႉ ပဵၼ်တၢင်းဢွၵ်ႇသုတ်း။ တွၼ်ႈၵၢင် ဢၼ်ယၢၼ်ၵၼ်တင်းမိူင်းသႅၼ်ဝီ မိူဝ်ႈလဵဝ် 5 တေႃႇ 7 လၵ်းၼႆႉသမ်ႉ ႁွင်ႉဝႃႈပဵၼ် မိူင်း ထုင်ႉမိူင်းၸေႈဢူး။ မိူဝ်ႈလဵဝ်ၼႆႉ ဢၼ်ႁွင်ႉဝႃႈ သႅၼ်ဝီၼႆႉ ပဵၼ်ထုင်ႉဝဵင်းၵေး။ ဝႃႈႁဝ်းႁၼ်ထိုင်ၸိူင်ႉၼႆၼႆႉ ပိုၼ်းမိူင်းယၢဝ်းလူင်ၼေႃႈ ဢၼ်ၼႂ်းမိူင်းထႆးဝႃႈ တႄႇမႃးမိူဝ်ႈၸဵမ်မိူဝ်ႈ ၸဝ်ႈၾႃႉသီႇဝိရထၼႆႉ 650 ပီ မီးၸဝ်ႈၾႃႉလူင် 50 တူၼ်သေလႄႈ ႁိူဝ်ႈႁိူင်းမႃး မီးသၢႆပိုၼ်းယၢဝ်း ၵွင်ႉၵၢႆႇတင်း မိူင်းမၢဝ်းလူင် ပဵၼ်ၸဝ်ႈၾႃႉၶုၼ်ဢဵၼ်ႁႅင်းယႂ်ႇ ၵိုၵ်းပိုၼ်းမႃးၸိူဝ်းၼၼ်ႉၼႆႉ ဢၼ်ဝႃႈတင်းသဵင်ႈၼႆႉ ၶႂ်ႈဝႃႈထုၵ်ႇ ထုင်ႉမိူင်းသၢမ်တီႈၼႆႉ ၼႆႉၵူၺ်းႁႃႉၼႆ သႅၼ်ဝီၼႆႉ ဢမ်ႇပႆႇယဝ်ႉဢၼ်ၼႆႉဝႃႈ။ ပေႃးဢဝ်ၼမ်ႉလိၼ်ႁိၼ်ၽႃ မိူင်းသႅၼ်ဝီဝႃႈၼႆၼႆႉ မိူင်းတႆးၵမ်ႈၼမ် ပေႃးတၢင်းဝႃႈ ထုင်ႉမိူင်းတႆးပွတ်းၸၢၼ်းၼႆႉ မိူင်းၵမ်ႈၼမ်ၼႆႉ ထုင်ႉမိူင်းၼႆႉ လုၵ်ႉတၢင်းႁွင်ႇႁေ ယၢဝ်းၵႂႃႇတၢင်းၸၢၼ်း။ ၶႂ်ႈလၢတ်ႈဝႃႈ မိူင်းသႅၼ်ဝီ မိူၼ်ပိူၼ်ႈၼၼ်ႉဝႃႈ။ မိူဝ်ႈမိူင်းမၢဝ်းၼၼ်ႉ ႁဝ်းဝႃႈ မၼ်းမိူၼ်ၼင်ႇၶဝ်ၵႂၢႆးလူင်လႃႉဝႆႉၼၼ်ႉၼႃႇ။ မိူင်းထုင်ႉမၢဝ်းၼႆႉ ပိူင်ႁၢင်ႈထုင်ႉမိူင်းမၼ်းၼႆႉ သႅၼ်ဝီၼႆႉသမ်ႉ လုၵ်ႉတၢင်းဢွၵ်ႇတၢင်းတူၵ်းဢၼ်ၼႆႉ ပွင်ႇဝႃႈ တၢင်းႁွင်ႇမီးလွႆၶၼ်ႈ တၢင်းၸၢၼ်းၵေႃႈ မီးလွႆသုင်ၶၼ်ႈဝႆႉ ထုင်ႉၼႃးၼႆႉ မီးၵႂႃႇတီႈၵၢင်မၼ်းၼႃႇ။ မိူင်းတႆးပွတ်းၸၢၼ်းၼႆႉသမ်ႉ လုၵ်ႉတၢင်းႁွင်ႇတၢင်းၸၢၼ်း လၢႆးပိူင်တင်ႈမိူင်းမၼ်း ပႅၵ်ႇပိူင်ႈၵၼ်။ ၵမ်းၼႆႉ ၼမ်ႉၼႆႉၵေႃႈ ၼမ်ႉၵႄးၵမ်ႈၼမ်ၼႆႉ လုၵ်ႉတၢင်းႁွင်ႇႁေ လႆတၢင်းတူၵ်း၊ သႅၼ်ဝီၼႆႉသမ်ႉ လုၵ်ႉတၢင်းဢွၵ်ႇႁေ လႆတၢင်းတူၵ်း။ ၼႆသေၵူၺ်း ဢမ်ႇၵႃး လုၵ်ႉတၢင်းဢွၵ်ႇႁေသမ်ႉ လႆတၢင်းတူၵ်း မႃးၶဝ်ႈၼမ်ႉၶူင်းၼွင်ႉမီးၵွၼ်ႇ။ ၸင်ႇဝႃႈ မိူင်းသႅၼ်ဝီၼႆႉ ပဵၼ်တီႈငဝ်ႈၵၢင် ဢၼ်ၼႄလႆႈ ၵပ်းသိုပ်ႇတိတ်းတေႃႇ ၼမ်ႉလိၼ်ႁိၼ်ၽႃ ၶုၼ်တႆး ၵူႈတီႈၵူႈတီႈလႄႈ ပေႃးဝႃႈပူၼ်ႉဢၼ်ၼႆႉၵႂႃႇၼႆ ယင်းမီးထႅင်ႈ မိူင်းၸေႈႁၵ်ႉ ၸေႈႁိၼ်ၸေႈႁၵ်ႉၵႂႃႇ ၸိူဝ်းၼႆႉၵေႃႈ ယၢမ်ႈပဵၼ်မိူင်းသႅၼ်ဝီၵေႃႈ ၼႆႉ ဢၼ်ၼႆႉ လီဢၢမ်းတႄႉတႄႉၼႃႇ။ မႃးၵႆႉၸင်ႇမႃးလၢတ်ႈဝႃႈ မိူင်းသႅၼ်ဝီၼႆႉ မၼ်းယႂ်ႇၵႂၢင်ႈ ဢၼ်ဝႃႈၼၼ်ႉ။ ပေႃးဝႃႈလၢတ်ႈဝႃႈ မိူဝ်ႈလဵဝ်ၼႆႉ ၵႂႃႇႁၼ်တီႈထုင်ႉၼႃးၵႅပ်ႈၵႅပ်ႈဢၼ်ဝႆႉ ပေႃးဝႃႈႁဝ်းပူၼ်ႉၼမ်ႉၶူင်းၵႂႃႇယဝ်ႉၼႆ မီးၼမ်ႉၵႄး လုၵ်ႉတၢင်းဢွၵ်ႇႁေ လႆမႃးၸူးတၢင်းတူၵ်းႁေ မႃးၶဝ်ႈၸူးတီႈသႅၼ်ဝီ တီႈႁိမ်းဝဵင်းၵုၼ်လူင် တီႈၼမ်ႉၶူင်းၼႆႉ လုၵ်ႉတၢင်းဢွၵ်ႇ လုၵ်ႉတၢင်းတူၵ်း လႆၵႂႃႇၸူးတၢင်းဢွၵ်ႇႁေ ပေႃးၽႅဝ်တီႈၼမ်ႉတိင်ႇမႃးၼႆႉ မၼ်းသမ်ႉလုၵ်ႉတၢင်းႁွင်ႇႁေ ငွၵ်းလူင်းၸူးတၢင်းၸၢၼ်းၼႆႉ မၼ်းမီးတၢင်းလၢၵ်ႇလၢႆးၸိူင်ႉၼၼ်ၼႃႇ။ ၸင်ႇဝႃႈ တီႈၼၼ်ႈမီးၵုၼ်လူင်လႄႈၼႆ ၵုၼ်လူင်ၼႆႉၵေႃႈ ယၢမ်ႈပဵၼ်တီႈ ၸိုဝ်ႈသဵင်လိုဝ်းလင် ၼႂ်းပိုၼ်းမိူင်းသႅၼ်ဝီဢၼ်ၼိုင်ႈ၊ ၸိုဝ်ႈသဵင်လိုဝ်းလင် ၽၢႆႇတီႈယူႇတီႈသဝ်း၊ ၸိုဝ်ႈသဵင်လိုဝ်းလင်လူၺ်ႈ ယွၼ်ႉၵွပ်ႈလွင်ႈတၢင်းမီးလႄႈ ၸိုဝ်ႈသဵင်လိုဝ်းလင်လူၺ်ႈ ယွၼ်ႉၵွပ်ႈသိုၵ်းပိုၼ်း ပဵၼ်သိုၵ်းသိူဝ် ပဵၼ်တီႈလႅၼ်ဢွင်ႇပေႉ ပဵၼ်တီႈၽူႈၶဵၼ်မႃးဢွင်ႇပေႉလႆႈၼၼ်ႉ ပဵၼ်တီႈၵႅတ်ႇၶႄႁႄႉၵင်ႈဢၼ်ၼိုင်ႈ။ ဢၼ်ၼႆႉ ပေႃးၸွမ်းသၢႆၼမ်ႉတိင် ဢၼ်လုၵ်ႉတၢင်းဢွၵ်ႇ လႆမႃးၸူးတၢင်းတူၵ်းၼႆႉ ၵႂႃႇတီႈၼႆႈ တီႈၽႅဝ်ၵႂႃႇ ထုင်ႉမိူင်းတိင်။ ထုင်ႉမိူင်းတိင်ၼႆႉၵေႃႈ ပဵၼ်သႅၼ်ဝီၵေႃႈ တီႈၼၼ်ႈၼၼ်ႉ မီးဝဵင်းလူင် ႁွင်ႉဝႃႈ ဝဵင်းၸေႈႁိၼ်ၸေႈႁၵ်ႉ လႄႈ ဝဵင်းၶူဢႃႈ။ မိူင်းဝဵင်းၶူၼႆႉၼႆႉ ဢၼ်ၼႆႉ ပေႃးတေႃႇ တင်ႈတီႈလႆႈလၢတ်ႈတေႃႇပၼ် ပီႈၼွင်ႉမိူင်းဢႃႇသမ်ႇ ပီႈၼွင်ႉဢရုၼ်းၼုၸႃးၶဝ် တေဝႃႈ ၼႆႉပဵၼ်မိူင်းငဝ်ႈၶဝ်ပီႈၼွင်ႉ။ ၵွပ်ႈပိူဝ်ႈသင်ၼႆ ပေႃႈၸဝ်ႈသိူဝ်ၵႃႇၽႃႉ ဢၼ်တေၵႂႃႇတႄႇတင်ႈမိူင်း တူၼ်ႈသူၼ်ၶမ်း ႁွင်ႉဝႃႈ မိူင်းဢႃႇသမ်ႇ မိူဝ်ႈလဵဝ်ၼႆႉၼႆႉ ၸဝ်ႈၸၢင်ႉမဵဝ်းၼႆႉ လႆႈပဵၼ်ၵိၼ်ဝဵင်းတီႈမိူင်းၶူ မိူင်းယႂ်ႇ မိူင်းၶူ မိူင်းယႂ်ႇ တီႈမိူင်းတိင်လႄႈၼႆႉ မိူဝ်ႈမၼ်းၸဝ်ႈတေၶိုၼ်းပွၵ်ႈမိူင်းၼၼ်ႉ မၼ်းၵၼ်ႇတေႃးပေႃႈမၼ်းလႄႈၼႆႉ ၸင်ႇၸိူဝ်းၼႆႉ လႆႈပႃးမႃး ၼႂ်းသိုၵ်းၼႂ်းပိုၼ်းၼႆႉ လႆႈႁူႉလႄႈ မၼ်းပဵၼ်တီႈဢၼ်ႁဝ်းၸၢင်ႈၵဵပ်းဢဝ်ၶိုၼ်း ႁႂ်ႈပိုၼ်းႁဝ်းၸၢင်ႈမႃးၵွင်ႉၵၢႆႇၵၼ် ဢွင်ႈပဝ်ႇဢွင်ႈလူမ်လူႉလႃးဝႆႉၼႆႉ ၸၢင်ႈမႃးၸိမ်သႂ်ႇ ႁႂ်ႈမၼ်းတဵမ်ထူၼ်ႈ။ ပေႃးလုၵ်ႉတၢင်းမိူင်းတိင်ၼႆႉၼႆႉ ႁဝ်းသိုပ်ႇၵႂႃႇထႅင်ႈၼႆႉ ႁဝ်းတေလႆႈလတ်းတူၼ်းလွႆဢၼ်ၼိုင်ႈ ၵႂႃႇထႅင်ႈထုင်ႉမိူင်းယႂ်ႇၵႂၢင်ႈလိူဝ်ၼႆႉသင်ဢၼ်ၼိုင်ႈ သမ်ႉႁွင်ႉဝႃႈ မိူင်းၵိုင်မႃႉ။ ၵိုင်မႃႉၼႆႉၵေႃႈ သမ်ႉပဵၼ်မိူင်းသႅၼ်ဝီၵေႃႈ ၼႆႉ ၸင်ႇဝႃႈ သမ်ႉၶိုၼ်းယဝ်ႉဢၼ်ၼႆႉ ပႆၵွၼ်ႇၼႆႉ ပေႃးဝႃႈၶိုၼ်ႈၵႂႃႇတၢင်းႁွင်ႇၼႆႉ မိူင်းသႅၼ်ဝီၼႆႉ မၼ်းၼႆႉၶိုၼ်ႈၵႂႃႇၸူးတၢင်း တီႈသင် မိူင်းလူင် ဢၼ်ဝႃႈၼၼ်ႉ။ ပေႃးလူင်းၵႂႃႇတၢင်းၸၢၼ်း မၼ်းတေၵႂႃႇၽႅဝ်တၢင်း သိုဝ်ႇမဝ်ႉ မိူင်းလႅင်းၶဝ်ၼႃႇ။ မၼ်းၼႆႉ သိုပ်ႇၵႂႃႇထႅင်ႈၼႆႉ ၽႅဝ်ထိုင်လႆႈ 12 ပၼ်းၼႃးၼႆႉ။ ၸိူဝ်းၼႆႉပဵၼ်ထုင်ႉမိူင်း မိူင်းသႅၼ်ဝီ လွၼ်ႉလွၼ်ႉလႄႈ ၸင်ႇဝႃႈပဵၼ် တီႈလႅၼ်ၵိုၵ်းမိူင်း ဢၼ်လၢၵ်ႇလၢႆးမိူင်းယႂ်ႇၵႂၢင်ႈလူင်ဢၼ်ၼိုင်ႈ။ ၸဵမ်မိူဝ်ႈတႄႇတင်ႈမႃး ပူၼ်ႉမႃးလၢႆပၢၵ်ႇလၢႆႁဵင်ပီယဝ်ႉၼႆႉ ယွၼ်ႉၵွပ်ႈပိူဝ်ႈ ဢိင်လူၺ်ႈပီႈၼွင်ႉၶိူဝ်းၵူၼ်းႁဝ်း မိုတ်ႈယူႇ ႁဵတ်းႁႆႈႁဵတ်းၼႃး တီႈၽႂ်တီႈမၼ်းႁေ ယူႇၽႂ်ယူႇမၼ်းလႄႈ ပီႈၼွင်ႉၵႂၢင်ႇမႃးဢဝ်ပဵၼ်ပိူၼ်ႈၵႂႃႇဝႆႉ။ ၵွႆးၼႃႇ ပေႃးၶိုၼ်းတူၺ်းၶိုၼ်းသိုၵ်းပိုၼ်းမိူင်းသႅၼ်ဝီၸိူဝ်းၼႆႉၼႆႉ ႁဝ်းလႆႈႁူႉထိုင်မႃး လွင်ႈဝႃႈ မီးလွင်ႈၵွင်ႉၵၢႆႇၵၼ် ၵွင်ႉၵၢႆႇတေႃႇထိုင် ပေႃးပီႈၼွင်ႉမိူင်းဢႃႇသမ်ႇ ဢိၼ်ႇတိယ။ ပေႃးဝႃႈ ၵွင်ႉၵၢႆႇမိူင်းဢိၼ်ႇတိယၼႆၵေႃႈ ၵွင်ႉၵၢႆႇပႃးမိူင်းၵွင်းမိူင်းယၢင်း၊ ပေႃးၵွင်ႉၵၢႆႇပႃးမိူင်းၵွင်းမိူင်းယၢင်းၼႆၵေႃႈ သမ်ႉၵွင်ႉၵၢႆႇပႃးမိူင်းမိတ်ႈလႄႈမိူင်းမၢဝ်း။ ပေႃးဝႃႈၵွင်ႉၵၢႆႇပႃးမိူင်းမိတ်ႈမိူင်းမၢဝ်းၼႆ ၵွင်ႉၵၢႆႇပႃးမိူင်းသႅၼ်ၸေႈလႄႈမိူင်းသႅၼ်ဝီမိူဝ်ႈလဵဝ်ၼႆႉ။ ၼႆႉ ပေႃးပဵၼ်ၸိူင်ႉၼႆမႃးၼႆ ႁဝ်းၶႃႈၸင်ႇလႆႈႁၼ်ဝႃႈ ဢေႃႈ ပဵၼ်မိူင်းပိုၼ်းယၢဝ်းလူင်ၸိူင်ႉၼင်ႇၼႆၼႆႉၼႆႉ တေႃႇထိုင်ၸူဝ်ႈပၢၼ်ႁဝ်းၶႃႈ ပဵၼ်လုၵ်ႈဢွၼ်ႇႁဵၼ်းၼၼ်ႉ လႆႈႁူႉထိုင်မႃးယဝ်ႉၼႆႉ မီးမႃးတင်းလၢၵ်ႇလၢႆး။ မီးမႃးထႅင်ႈ ဢၼ်တႃႇၶႂ်ႈပၼ်ၶၢဝ်ႇငၢဝ်း ထိုင်ပီႈၼွင်ႉႁဝ်းၶဝ်ဝႃႈ ဢၼ်ဢမ်ႇလီလူင်လီလိုမ်းၼႆႉတႄႉ ပေႃးဝႃႈလုၵ်ႉတီႈၵွင်းမူးထၢတ်ႈၼႆႉ ယူႇသေ ၽႃႇဝၼႃႇသေ ဢဝ်ထၢတ်ႈတၢင်းႁၼ်သူင်ႇတူၺ်းၼႆၼႆႉ ၸၢင်ႈႁၼ်လႆႈ ပိုၼ်းႁဝ်းၶိုၼ်းသေၵူၺ်းဢမ်ႇၵႃး ၶွပ်ႇၼမ်ႉလႅၼ်လိၼ်မိူင်းတႆးၼႆႉ မၼ်းယႂ်ႇၵႂၢင်ႈ။ မိူၼ်ၼင်ႇဝႃႈ ဝၼ်းမိူဝ်ႈလဵဝ်ၼႆႉ ႁဝ်းႁွင်ႉဝႃႈ မိူင်းၵိုင်လၢႆးၶႃႈၼႆႉၼႃႇ။ မိူင်းၵိုင်ၼႆႉ ၵိုင်ဢၼ်ဝႃႈၼၼ်ႉ ၶႂ်ႈဝႃႈပဵၼ် သႅၼ်ႇတိူဝ်ႇ ဢမ်ႇၼၼ်ႁွင်ႉဝႃႈ သႅၼ်ႇထရႄႇ မၼ်းပဵၼ်ပွတ်းၶွင်ႇပွတ်းၸၢင်ႈ မႃးၺႃးဝူင်ႈၵၢင်မၼ်းလီလီဢႃႈ။ မၼ်းၸႂ်ႈမိတ်ႉတိူဝ်ႇၼႃႇ မၼ်းပဵၼ်သႅၼ်ႇတိူဝ်ႇ မၼ်းမႃးတုၵ်းတီႈ ပေႃးတၼ်းဝၢင်းပူဝ်ႇလူင်းၵေႃႈ ပဵၼ်တီႈဝူင်းမူၼ်းဢၼ်တမ်းၵၢင်မၼ်းၼၼ်ႉၼႃႇ။ တၢင်းတူၵ်းၵေႃႈၵႂႃႇလႆႈ တၢင်းဢွၵ်ႇၵေႃႈၵႂႃႇလႆႈ တၢင်းၸၢၼ်းတၢင်းဢွၵ်ႇ ၵႂႃႇၽၢႆႇလႂ်ၵေႃႈ ၺႃးၵၢင်ၼၼ်ႉၼႃႇ မိူင်းၵိုင်ဢၼ်ဝႃႈၼႆႉ ဝႃႈၸိူင်ႉၼၼ်။ ၼင်ႇၼႆ ထႅင်ႈမႃးၵႆၼႆႉ သမ်ႉမႃးၵိုင်မႃႉၼႆႉ မႃႉဢၼ်ဝႃႈၼၼ်ႉၼႆႉ ပဵၼ်ငဝ်ႈငႃႇ ၵိုင်ၼႆႉၵေႃႈ သမ်ႉပဵၼ်သႅၼ်ႇတိူဝ်ႇ မၼ်းသမ်ႉပဵၼ်ငႃႇ သၢႆတၢင်းဢွၵ်ႇ လုၵ်ႉတီႈ 12 ပၼ်းၼႃး ၵဵင်းသႅၼ်ၼႃႇ ၵဵင်းသႅၼ် 12 ပၼ်းၼႃး ၶိုၼ်ႈမႃးၼႆႉ ၶိုၼ်ႈမႃး လူဝ်ႇလႆႈမႃးလတ်းၵိုင်မႃႉ လုၵ်ႉၵိုင်မႃႉ သမ်ႉၶိုၼ်းလတ်းၶိုၼ်ႈၵႂႃႇထႅင်ႈတၢင်း မိူင်းလူင်ၶဝ် မိူင်းၶိူဝ်းၶဝ် မိူင်းတႃၶဝ် ဝႃႈ မိူင်းယႃႉၶဝ် တေႃႇထိုင်ႁူဝ်ၶူင်းၼၼ်ႉၼႃႇ။ တႆးႁဝ်းတေဝႃႈ သူၵႃႈလႂ်မႃးၼႆ ပေႃးၶိုၼ်ႈႁိူၼ်းမႂ်ႇ တႄႇၼႃႈႁိူၼ်း ဢဝ်မေးဢဝ် တႄႇၼႃႈႁိူၼ်းၼႆၼႆႉ ပီႈၼွင်ႉတႆးၼၼ်ႉမၼ်းၼႃႇ ႁဝ်းၼႆႉ ၸင်ႇမႃးလုၵ်ႉတီႈႁူဝ်ၶူင်းလူင်လိူဝ်ႇႁေမႃးၼႆၼႃႇ။ ၶိုဝ်းၵူၼ်းတႆးၼႆႉ လုၵ်ႉတီႈႁူဝ်ၶူင်းလူင်လိူဝ်ႇဝႆႉ မႃးၸိူင်ႉၼၼ်ၼႃႇ။ ၵွပ်ႈပိူဝ်ႈ လိၵ်ႈတႆးသမ်ႉ မီးမိတ်ႈမၢႆသဵင်ၼႆႉ မၼ်း ႁူဝ်ၶူင်းလူင်လိူဝ်ႇ ပဵၼ်လႆႈယူႇ မႆႉလိူဝ်ႇတႄႉ မီးၸွမ်းၼမ်ႉယူႇတႄႉၸႂ်ႈ ၼႆႉလႄႈ ပဵၼ်ႁူဝ်ၶူင်းလူင်လိူဝ်ႇယူႇ မၼ်းၵႆၽႅဝ်ၼႆ ၸိူင်ႉၼႆၵေႃႈ ပီႈၼွင်ႉမိူင်းၼိူဝ်တႄႉဝႃႈ ၵႆႉဝႃႈႁိုဝ်ၵေႃႈယဝ်ႉ ၵိုင်မႃႉၼႆႉတႄႉ ပဵၼ်ဝဵင်းလူင် ဢၼ်မီးယူႇတီႈသၢႆၵၢင်တၢင်းဢွၵ်ႇ။